လဵင်ႉဝူဝ်းပိူၼ်ႈၼႆႉ မၼ်းၵေႃႈလႆႈမႃးယူႇ ဢမ်ႇၸမ်ၵႆတီႈၽြႃးပဵၼ်ၸဝ်ႈၶဝ်ၼၼ်ႉဢေႃႈ။ မၼ်းၵေႃႈထွမ်ႇငိၼ်းဢၼ်ၽြႃးလႄႈတင်းရႁၢၼ်းၸဝ်ႈၶဝ်ဢုပ်ႇၵၼ်ၼၼ်ႉ။ ၽြႃးပဵၼ်ၸဝ်ႈၸင်ႇၸီႉၵႂႃႇတီႈၼႂ်းၼမ်ႉ ၸွင်ႇႁၼ်ၼႃႇ ရႁၢၼ်းၶဝ် ဢိူဝ်ႈ တုမ်ႇမႆႉဢၼ်ၼိုင်ႈလႆမႃးၼႆ။ ရႁၢၼ်းၶဝ်ၸဝ်ႈဝႃႈ ႁၼ်ဢေႃႈၼႆ။ ဢိူဝ်ႈ တုမ်ႇမႆႉၼႆႉ သင်ၸိူဝ်ႉဝႃႈ မၼ်းဢမ်ႇမီးဢၼ်ၶွင်ႉဢၼ်ၶမ် ဝႃႈၼႆၸိုင် မၼ်းတၵ်းတေလႆႁွတ်ႈၽႅဝ်ထိုင်တီႈၼႂ်းၼမ်ႉပၢင်ႇလၢႆႇယဝ်ႉ။ ၵူၺ်းၵႃႈ ဢၼ်ၶွင်ႉၶမ်တုမ်ႇမႆႉၼႆႉ သမ်ႉမီးဝႆႉပႅတ်ႇဢၼ်ၼႆ။ မီးဝႆႉလၢႆဢၼ်ၵေႃႈ ႁဝ်းဢွၼ်ၵၼ်ဝႃႈၸွမ်းၵႂၢမ်းဝွၵ်းပွတ်းမၼ်းၼႆႉၵွၼ်ႇ။ သွင်ၽင်ႇၸူမ်သၢႆး ၵူၼ်းၽီတၢႆး သိုပ်ႇမၢႆးၼမ်ႉပၼ်ႇၼဝ်ႈ။ သွင်ၽင်ႇၸူမ်သၢႆး ၵူၼ်းၽီတၢႆး သိုပ်ႇမၢႆးၼမ်ႉပၼ်ႇၼဝ်ႈ။ သွင်ၽင်ႇၸူမ်သၢႆး ၵူၼ်းၽီတၢႆး သိုပ်ႇမၢႆးၼမ်ႉပၼ်ႇၼဝ်ႈ။ တုမ်ႇမႆႉလႆၼိုင် ဢမ်ႇၶမ်ၸိုင် တၵ်းထိုင်ပၢင်ႇလၢႆႇယဝ်ႉ။ တုမ်ႇမႆႉလႆၼိုင် ဢမ်ႇၶမ်ၸိုင် တၵ်းထိုင်ပၢင်ႇလၢႆႇယဝ်ႉ။ ၼႆႉတႄႉၵေႃႈ ပဵၼ်ၵႂၢမ်းဝွၵ်းပွတ်းမၼ်း။ ဢၼ်ၶမ်မၼ်းၼႆႉ မီးပႅတ်ႇဢၼ် ဢၢႆႈသွင်ၽင်ႇၼႆႉ မိူဝ်ႈဝႃး ဢၼ်ပဵၼ်ၽင်ႇၼႆႉ ဢၼ်ႁွင်ႉဝႃႈ ဢႃႇယတၼ တၢင်းၼႂ်းႁူၵ်းပိူင်ၼႆႉ ဢၼ်ပဵၼ်တႃ ႁူ ၶူႈၼင် သူပ်း တူဝ် ၸႂ်ၼႆႉ မိူဝ်ႈၽွင်းႁဝ်းႁဵတ်းၵၢၼ်တြႃးၼၼ်ႉ ယႃႇပေႁႂ်ႈလႆႈမႃးၶမ်ၵၼ်ၼႆ၊ ယႃႇပေဝႃႈပဵၼ်တူဝ်ၵဝ်ၸႂ်ၵဝ်၊ ယႃႇပေဝႃႈပဵၼ်ၵဝ်ယူႇယဝ်ႉ။ ႁဝ်းလူဝ်ႇဝႃႈမၼ်းပဵၼ်သၽေႃး ၼၢမ်ႇလႄႈရုပ်ႈ ပဵၼ်တူဝ်လႄႈၸႂ်ၵူၺ်းယဝ်ႉၼႆ။ ဢၼ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼႆ။ ႁဝ်းၵေႃႈလူႇတၢၼ်းပၼ်ၽြႃးပဵၼ်ၸဝ်ႈ မၼ်းပဵၼ်သၽေႃးတြႃးႁင်းမၼ်းၵူၺ်းမၼ်းယဝ်ႉ။ ထုၵ်ႇလီပဵၼ်ပဵၼ်လူႉလူႉ မၼ်းတေပဵၼ်ၵႂႃႇ ပဵၼ်ထၢတ်ႈလိၼ်ၾႆးလူမ်း လိၼ်ၼမ်ႉၾႆးလူမ်းၼႆၵူၺ်း။ ႁဝ်းပွင်ႇၸႂ်ၸိူင်ႉၼႆ မိူဝ်ႈဝႃး ယႃႇပေႁႂ်ႈလႆႈမႃးၸပ်းၽင်ႇၼၼ်ႉၼၼ်ႉၼႆ။ ၽင်ႇၼႆႉၼႆႉ ၸဝ်ႈႁဝ်းၸႂ်ႉ ယေႃးၵီႇႁဝ်းၶဝ်တႅၵ်ႈၼႄ မၢၵ်ႇမူင်ႈသွင်တူဝ်ၼႆႉ ႁႂ်ႈလႆႈပဵၼ်မၢၵ်ႇမူင်ႈ ဢၼ်မီးၼွၵ်ႈဝၢင်း၊ တေလႆႈပဵၼ်မၢၵ်ႇမူင်ႈၼႂ်းဝၢင်းႁႃႉ ၼွၵ်ႈဝၢင်းႁႃႉ၊ ႁႂ်ႈလႆႈပဵၼ်မၢၵ်ႇမူင်ႈၼွၵ်ႈဝၢင်းၼႆ။ ပေႃးဝႃႈႁဝ်းဝႆႉတႅပ်းတတ်းၸႂ်ႁဝ်းဝႃႈ ပဵၼ်မၢၵ်ႇမူင်ႈၼွၵ်ႈဝၢင်းၼႆတႄႉၵေႃႈ မၼ်းတေဢမ်ႇၸပ်းၽင်ႇၼႆႉယဝ်ႉ။ ၵမ်းၼႆႉ ပိၵ်ႉသမ်ႉဝႃႈ မၼ်းဢမ်ႇၸပ်းၽင်ႇၼႆ ဝႃႈၼႆသေတႃႉၵေႃႈၼႆ မၢင်ပွၵ်ႈမၢင်လႂ် သမ်ႉၸၢင်ႈၵႂႃႇၸပ်းၽင်ႇပုၼ်ႉ။ ရႁၢၼ်းၶဝ်ဢိူၺ်းၼႆ တုမ်ႇမႆႉဢၼ်ၼႆႉ သင်ၸိူဝ်ႉဝႃႈ မၼ်းၵႂႃႇၸပ်းၽင်ႇပုၼ်ႉၼႆၵေႃႈ ၸွင်ႇမၼ်းတေသိုပ်ႇလႆဢဝ်ႁိုဝ်။ ၼႆၵေႃႈ ပေႃးၵႂႃႇၸပ်းဝႆႉၽင်ႇပုၼ်ႉၼႆ မၼ်းဢမ်ႇၸၢင်ႈသိုပ်ႇလႆလႆႈယဝ်ႉ ရႁၢၼ်းၶဝ်ဢိူၺ်းၼႆ။ ၵမ်းၼႆႉ ၸဝ်ႈရႁၢၼ်းပႃးၼိုင်ႈ ၸင်ႇထၢမ်ဝႃႈ ၵိင်ႇၼု ၶေႃး ၽၼ်ႇတေႇ ပႃႇရိမၼ်ႇတိရံ၊ ၸဝ်ႈတီႈၶႃႈ ဢၼ်မုၼ်ၶမ်းၽြႃးပဵၼ်ၸဝ်ႈဝႃႈ ၽင်ႇပုၼ်ႉ ၽင်ႇပုၼ်ႉ ဢၼ်ဝႃႈၼႆႉ မၼ်းပွင်ႇဢီႈသင်တီႈၶႃႈ။ ၽြႃးပဵၼ်ၸဝ်ႈၶိုၼ်းတွပ်ႇဝႃႈ ပႃႇရိမၼ်ႇတိရၼ်ႇတိ ၶေႃး ၽိၵ်ႉၶု ပႁိရၼံ သၼေႇတံ ဢႃႇယတၼႃႇနံ ဢထိဝသနံ ဝႃႈ။ ရႁၢၼ်းၶဝ်ဢိူၺ်း ဢၼ်ၵဝ်ၽြႃးပဵၼ်ၸဝ်ႈဝႃႈ ၽင်ႇပုၼ်ႉ ၽင်ႇပုၼ်ႉ ဢၼ်ဝႃႈၼႆႉၼႆ မၼ်းပဵၼ် ဢႃႇယတၼ တၢင်းၼွၵ်ႈႁူၵ်းပိူင် ဝႃႈၼႆ။ ဢႃႇယတၼ တၢင်းၼွၵ်ႈလၢႆပိူင်ၵေႃႈ ဢႃႇယတၼ တၢင်းၼွၵ်ႈႁူၵ်းပိူင်ၼႆႉ ပဵၼ် ရူႇပႃႇယုင်ႇ သတ်ႉတႃႇယုင်ႇ ၵၼ်ႇထႃႇယုင်ႇ ရသႃႇယုင်ႇ ၽွတ်ႉထပ်ႉပႃႇယုင်ႇ လႄႈ ထမ်ႇမႃႇယုင်ႇၼႆ။ ၼႆႉတႄႉ ပဵၼ်ၵႂၢမ်းပႃႇလိ။ ပေႃးပဵၼ်ၵႂၢမ်းပႃႇလိၼႆ ပီႈၼွင်ႉတႆးႁဝ်းၶဝ် ၵႂၢင်ပႅတ်ႈ မၼ်းမိုတ်ႈႁူၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ပေႃးတေလၢတ်ႈတူၺ်းၽၢႆႇတႆးၼႆလႄႈၵေႃႈ မၼ်းၵေႃႈဢမ်ႇယၢပ်ႇသင်။ ဢႃႇယတၼ တၢင်းၼွၵ်ႈႁူၵ်းပိူင်ၼၼ်ႉ ပဵၼ်သင် ပေႃးၼႆၸိုင် ပဵၼ်ႁၢင်ႈၽၢင် သဵင် ဢၢႆသႅဝ် ၸဵမ်းဝၢၼ် တီႈတိူဝ်ႉတီႈတူဝ် သမ်ႉဝူၼ်ႉပဵၼ်တီႈၸႂ်ၼႆႉ ပဵၼ်ႁူၵ်းဢၼ်ၼၼ်ႉၼႆႉ။ ဢၢႆသႅဝ်ႁေ သဵင် ႁၢင်ႈၽၢင်ႁေ သဵင်ႁေ ဢၢႆသႅဝ်ႁေ ၸဵမ်းဝၢၼ်ႁေ တီႈတိူဝ်ႉတီႈတူဝ်ႁေ ဝူၼ်ႉပဵၼ်တီႈၸႂ်ႁေၼႆႉ ပဵၼ်ဢၼ်တေမႃးတုမ်ႉတီႈတႃ တီႈႁူ တီႈၶူႈၼင် တီႈသူပ်း တီႈတူဝ် တီႈၸႂ်ႁဝ်းၼႆႉ။ ဢၼ်တေမႃးတုမ်ႉတီႈတႃႁဝ်းၼႆႉၼႆႉ ႁွင်ႉဝႃႈႁင်ၼႆ ႁွင်ႉဝႃႈ ရူႇပႃႇယုင်ႇ။ ႁွင်ႉဝႃႈႁင်ၵေႃႈ ပေႃးပဵၼ်ၵႂၢမ်းတႆးတႄႉ ပွင်ႇဝႃႈ ႁၢင်ႈၽၢင်ဝႃႈ။ ပွင်ႇဝႃႈႁင်ၵေႃႈ ႁၢင်ႈၽၢင်ၼႆ။ မၢင်ပွၵ်ႈႁဝ်းႁဵတ်းၵၢၼ်တြႃးၼႆၵေႃႈ ႁဝ်းၸၢင်ႈၵႂႃႇၸပ်းၵႃႈလႂ်ၼႆ ၸၢင်ႈၵႂႃႇၸပ်းႁၢင်ႈၽၢင်ဝႃႈ။ ၺၢၼ်ႇတြႃးတုမ်ႇမႆႉႁဝ်းၼၼ်ႉ မၼ်းၸၢင်ႈၵႂႃႇၶမ်တီႈႁၢင်ႈၽၢင်ၼႆ။ ၸၢင်ႈၵႂႃႇၶမ်တီႈလႂ်ၵေႃႈ ၵမ်းၼႆႉ ယေႃးၵီႇႁဝ်းၶဝ် ၼင်ႈတြႃး မၼ်းၸၢင်ႈႁဵတ်းႁိုဝ် ၸၢင်ႈမႃးၶမ်တီႈႁၢင်ႈၽၢင်ဢေႃႈၼႆ။ တြႃးဝႃႈၼႆႉ မၼ်းလိုၵ်ႉလမ်ႇၶမ်ႇၽီႇၼႆႉ မၼ်းၸၢင်ႈႁဵတ်းႁိုဝ် ၸၢင်ႈမႃးၶမ်တီႈႁၢင်ႈၽၢင် ႁဝ်းၼင်ႈႁႂ်ႈလပ်းတႃဝႆႉယူႇလူး။ ၸင်ႇဝႃႈ ၸႂ်ႉလပ်းတႃၼၼ်ႉ ယႃႇပေႁႂ်ႈဢႃႇယုင်ႇမႃးဢွၵ်ႇတီႈတႃၼႆ။ ၸင်ႇဝႃႈ မိူဝ်ႈႁဝ်းၼင်ႈလပ်းတႃၼၼ်ႉၼႆႉ ယေႃးၵီႇႁဝ်းၶဝ် ႁဝ်းတေလႆႈမိုၼ်းတႃႁႃႉ တေလႆႈလပ်းတႃ တေလႆႈလပ်းတႃ။ ၵူၺ်းၵႃႈ မိူဝ်ႈႁဝ်းလပ်းတႃၼၼ်ႉၼႆၵေႃႈ ႁဝ်းယႃႇပေလပ်းၵႅၼ်ႇၵႅၵ်ႉ ယႃႇပေလပ်းၸိူင်ႉႁိုဝ်ၵေႃႈ ပေႃးလပ်းၵႅၼ်ႇၽႅဝ်ၼႆ မၼ်းၸၢင်ႈပဵၼ်သင် မၼ်းၸၢင်ႈၵႅၵ်ႉၼၼ်ႉၼႃႇ။ ၼေႃႈ ၵႂၢမ်းတႆးႁဝ်းဝႃႈ ၵႅၼ်ႇၵႅၵ်ႉၼႆၼႃႇၼေႃႈ။ ၼေႃႈ လပ်းၵႅၼ်ႇၵႅၵ်ႉၼႆ မၼ်းႁိုင်လႆႈလူး ၼေႃႈ။ ယႃႇပေလပ်းၵႅၼ်ႇၵႅၵ်ႉ ႁဝ်းတေလႆႈလပ်း ႁႂ်ႈယႃႇပေႁႂ်ႈဢႃႇယုင်ႇတၢင်းၼွၵ်ႈမႃးၽႅဝ် မႃးၶဝ်ႈၼႂ်းမၼ်းၼၼ်ႉ။ သမ်ႉလပ်းၽီ လပ်းၽီၼႆၵေႃႈ တေဢမ်ႇလႆႈႁဵတ်းဝႃႈ ၼေႃႈ တေဢမ်ႇလႆႈႁဵတ်း တေလႆႈလပ်း မိူၼ်ၸိူင်ႉႁဝ်းလပ်းမွႆႈၼွၼ်းၼႆ ယႃႇပေႁႂ်ႈဢႃႇယုင်ႇသၢႆလႅင်းမႃးၶဝ်ႈၼႂ်းတႃႁဝ်းၼၼ်ႉၼႆ ႁဝ်းတေလႆႈလပ်းတႃ။ ပေႃးႁဝ်းလပ်းတႃယဝ်ႉၼႆ ဢႃႇယုင်ႇတၢင်းတႃၼႆႉ မၼ်းဢမ်ႇႁၼ်ယဝ်ႉၼႆ မၼ်းဢမ်ႇၸၢင်ႈၶမ်တီႈတႃ။ ၵူၺ်းၵႃႈ ထၢတ်ႈၸႂ်ယေႃးၵီႇ ဢၼ်ဝႃႈၼၼ်ႉ မၼ်းသမ်ႉၸၢင်ႈဝႃႈ ၵႂၢမ်းတႆးႁဝ်း ပိူၼ်ႈသမ်ႉဝႃႈဝႆႉၸိူင်ႉႁိုဝ် ပိူၼ်ႈသမ်ႉဝႃႈဝႆႉ မၢၵ်ႇတႃ ဢၼ်ဝႃႈၼႆႉ မၼ်းပဵၼ်ၽၵ်းတူမၢၵ်ႇႁူဝ်ၸႂ်ဝႃႈ။ မၢၵ်ႇတႃၼႆႉ ပဵၼ်ၽၵ်းတူၵႃႈလႂ် ၸွင်ႇဢၢပ်ႈၸႂ်။ ႁဝ်းတူၺ်းၼႃႈတႃၵူၼ်းၵေႃႉၼိုင်ႈ တႃၵေႃႈဢမ်ႇလီၼႆ ၵူၼ်းၵေႃႉၼႆႉၼေႃႈ ၼႃႈတႃၵေႃႈဢမ်ႇလီလႃႇၼႆ ႁဝ်းဝႃႈၸိူင်ႉၼၼ်ၼေႃႈ။ ပေႃးတူၺ်းမၼ်းၶေႃးၶူမ်ၼႆၼေႃႈ ၼႆ မၢၵ်ႇတႃ ၸွင်ႇယမ်ႉႁိုဝ် မၼ်းၸဵပ်းၸႂ်ၼႃႇ ၼႆ ၼမ်ႉတႃၸိတ်းဢွၵ်ႇ ၸိတ်းဢွၵ်ႇမႃး တႃၵေႃႈၶွၼ်းလိုၵ်ႉလိုၵ်ႉႁေ ၼႆ ၵွင်ႇဝႃႈ ၽၵ်းတူမၼ်းၽုၺ်ႇယဝ်ႉ ၽၵ်းတူမၢၵ်ႇႁူဝ်ၸႂ်မၼ်းၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးမၼ်းၸလမ်တေႃးသၼႃႇယဝ်ႉၼႆ ၽၵ်းတူမႃးၽုၺ်ႇၵႃႈလႂ်ၼႆ မႃးၽုၺ်ႇတီႈတႃမၼ်းၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ တႃၵေႃႈၵိုဝ်မႃးႁေ မၼ်းၽႅပ်ႉတႃၵေႃႈ ႁၢင်ႈၶႂ်ႈၽႅပ်ႉႁႅင်းမႃးႁေ ၸွင်ႇၸႂ်ႈဢမ်ႇၸႂ်ႈ။ ၶႂ်ႈၽႅပ်ႉႁႅင်းမႃး တႄႇဝႃႈ ပေႃးမၼ်းၸူမ်းၼႆၵေႃႈ တႃမၼ်းသမ်ႉပေႃးယုမ်ႉၼႆ သမ်ႉပေႃးလၢႆ ၵေႃႈၶႂ်ႈၶိတ်းၶိတ်းဝႆႉဢႃႈ။ ၼႆႉ မၼ်းဢွၵ်ႇတီႈမၢၵ်ႇတႃၼႆႉ ၵမ်းၼႆႉ ၸႂ်ယေႃးၵီႇႁဝ်းၶဝ် ႁဵတ်းၵၢၼ်တြႃးယူႇၼႆ သမ်ႉၸၢင်ႈႁဵတ်းႁိုဝ်မႃးၸပ်းတီႈတႃ သမ်ႉမႃးၸၢင်ႈႁဵတ်းႁိုဝ်မႃးၶမ်တီႈႁၢင်ႈၽၢင် ဢၼ်ဝႃႈၼၼ်ႉၼႆ မၢင်ပွၵ်ႈမၢင်လႂ် ယေႃးၵီႇႁဝ်းၶဝ် ၼင်ႈတြႃးယူႇ ဝႃႈၼႆသေတႃႉၵေႃႈ ၼႂ်းၸႂ်ၼႆႉ သမ်ႉၵႂႃႇလွမ်မွင်းၵႃႈႁိူၼ်း ဝႃႈၼႆ။ ၵႂႃႇလွမ်မွင်းၵႃႈလႂ် မွင်းၵႃႈႁိူၼ်းၼႆႉ ပီႈၼွင်ႉပိူၼ်ႈၼႆႉ ဢွၼ်ၵၼ်မႃးသူႇမႃးၸႂ်းမႃး ၵူၼ်းတီႈႁိူၼ်းၼၼ်ႉ မႃးႁေၵေႃႉၼႆႉ သမ်ႉၶႂ်ႈႁၼ်ၵူၼ်းၵႃႈႁိူၼ်း သင်လၢၼ်ၼၼ်ႉၵေႃႈ မႃးၸႂ်းလႆႈ လႆႈဢုပ်ႇဢိၼ်ႇမေႃး ယူႇၸဵပ်းတေၶႅၼ်းဢိၼ်ႇၼႆၼေႃႈ။ ၼႆႉၶႂ်ႈႁၼ်လၢၼ်ၼႆႉ ၵႂႃႇၸပ်း ၵႂႃႇႁၼ်ၼႃႈလုၵ်ႈၼႃႈလၢၼ်ၼၼ်ႉၼႆႉ မၼ်းပွင်ႇဝႃႈႁၢင်ႈၼႆ မၼ်းၵႂႃႇၸပ်းၽင်ႇပုၼ်ႉဝႃႈၼႆ။ ၵႂႃႇၸပ်းၽင်ႇလႂ်ၵေႃႈ ပေႃးၵႂႃႇၸပ်းၽင်ႇပုၼ်ႉၼႆ ၺၢၼ်ႇတြႃးႁဝ်း ၸွင်ႇတေသိုပ်ႇလႆႈယဝ်ႉႁိုဝ်။ ဢမ်ႇသိုပ်ႇလႆႈယဝ်ႉ။ ယွၼ်ႉပိူဝ်ႈၸိူင်ႉၼႆ ႁဝ်းမႃးတူၺ်း ၸိူင်ႉၼင်ႇႁဝ်းၸဝ်ႈဝႃႈၼၼ်ႉၼႃႇ မၢၵ်ႇတႃၼႆႉ မၼ်းပဵၼ်ၽၵ်းတူသင် ၽၵ်းတူမၢၵ်ႇႁူဝ်ၸႂ်ၼႃႇ။ ပေႃးယေႃးၵီႇႁဝ်းၶဝ် ဢမ်ႇပေႃးၸႅင်ႈလႅင်းၼႆ ၸဝ်ႈတေသပ်းလႅင်းၼႄပၼ်တီႈၵႂၢင်ႈမၼ်း။ ႁဵတ်းႁိုဝ် မၢၵ်ႇတႃသမ်ႉမႃးပဵၼ်ၽၵ်းတူမၢၵ်ႇႁူဝ်ၸႂ်ၼႆ ယေႃးၵီႇႁဝ်းၶဝ် ၼင်ႈတြႃးၼႆႉၼႆ တေလႆႈမိုၼ်းတႃႁႃႉ တေလႆႈလပ်းတႃ လပ်းတႃ။ ၵူၺ်းၵႃႈ လပ်းတႃၼႆသေတႃႉၵေႃႈ မၢင်ပွၵ်ႈမၼ်းၵႂႃႇၸပ်းပႅတ်ႈၽင်ႇပုၼ်ႉ ၵႂႃႇၸပ်းၵႃႈလႂ်ၼႆ ၵႂႃႇၸပ်းတီႈသဝ်ၵျွင်းဝႃႈၼႆ။ ၵႂႃႇၸပ်းၵႃႈလႂ် ၸပ်းတီႈသဝ်ၼႆၵေႃႈ ဢမ်ႇၸႂ်ႈ ၸပ်းတီႈဢၼ်ႁွႆႈသဝ်ၼၼ်ႉၼႃႇ။ ဢၼ်ႁွႆႈသဝ်တင်းၸၼ်ႉၼႆႉ ပိူၼ်ႈဝႃႈ ႁႃတြႃးၺႃးၼႂ်းတူဝ်ၼႆၼႃႇ။ ႁႃတြႃးၺႃးၵႃႈလႂ် ၼႆႉ ႁႃတြႃးၺႃးတီႈသဝ်ၵျွင်း ၼႆႉ ၺႃးတီႈယၢမ်းမွင်းၼႃႇလီႇၼၼ်ႉၼႃႇ ၼေႃႈ။ ၼင်ႈတြႃးဢေႃႈ ၸႂ်ႁဝ်းၼႆႉ ၵႂႃႇၸပ်းတီႈၼႃႇလီႇၼၼ်ႉ ဢမ်ႇပႆႇတွႆႇဢႃႈမႃးၼႆ။ ႁဵတ်းသင်ပွၵ်ႈၼႆႉ ပေႃးမႃးႁိုင်ၼႆ။ ၼၼ်ၵေႃႈ ၸဝ်ႈၸၢင်းၶဝ် ၸဝ်ႈသြႃႇၶဝ် ဢမ်ႇလႅၵ်ႈမၢၵ်ႇထၢၼ် မၢၵ်ႇထၢၼ်မူတ်းယဝ်ႉယူဝ်ႉ ၼႆၼႃႇ။ သင်ပဵၼ်ၼႃႇလီႇ ဢၼ်မီးႁၢဝ်ၵေႃႈ ၶဝ်ဢမ်ႇမႃးပၼ်ႁၢဝ်ၵၼ်လႆႈ။ ၼႆႉ ၵႂႃႇၸပ်းၽင်ႇပုၼ်ႉဢဝ်ဢႃႈ၊ ၵႂႃႇၸပ်းၵႃႈလႂ်၊ ၸပ်းၽင်ႇပုၼ်ႉဢဝ်။ ၸင်ႇဝႃႈ ပေႃးဝႃႈႁဝ်းဢမ်ႇၶဝ်ႈၸႂ်ၼိူဝ်ၵၢၼ်ႁဝ်းၼႆ 1 ၸူဝ်ႈမူင်း ဢၼ်ဝႃႈၼႆႉ မၼ်းႁိုင်ဝႃႈႁိုင်ဢိူဝ်ႈ၊ ၸွင်ႇႁိုင်ဢႃႈ ဢမ်ႇႁိုင်ဢႃႈ၊ ႁိုင်ၼႃႇ။ ပေႃးဝႃႈႁဝ်းၶဝ်ႈၸႂ်ၼႆႉ 1 ၸူဝ်ႈမူင်းၼႆတႄႉၵေႃႈ မၼ်းဢမ်ႇတၼ်းႁိုင်သင် သမ်ႉပေႃးတဵမ်၊ ၶၢဝ်းယၢမ်းမၼ်းသမ်ႉပေႃးတဵမ်ၵႂႃႇဢႃႈ။ မၼ်းမိူၼ်ၸိူင်ႉႁိုဝ် ပေႃးဝႃႈႁဝ်းဢမ်ႇၶဝ်ႈၸႂ်ၼႆတႄႉ မိူၼ်ၸိူင်ႉႁဝ်းတူၺ်းငဝ်း တူၺ်းဝီႇတီႇယူဝ်ႇ ႁဝ်းတူၺ်းႁေ ပိူၼ်ႈသႂ်ႇၵႂႃႇၶႅပ်းၼိုင်ႈဢေႃႈ ႁဝ်းတူၺ်းတူၺ်း သမ်ႉဢမ်ႇပေႃးလီတူၺ်း ၵမ်းလႂ်ၵမ်းလႂ်ၵေႃႈ သမ်ႉၵုမ်ႇဢုပ်ႇၵၼ်ယူႇတိၵ်းတိၵ်း ဢုပ်ႇၵၼ်ယူႇတိၵ်းတိၵ်း ဢမ်ႇယဝ်ႉလႆႈႁေပွၵ်ႈၼႆ ႁဝ်းတူၺ်းၼႆ ၸႂ်ႁဝ်းၼႆႉၶၢၼ်ႉမႃး ၸွင်ႇၶၢၼ်ႉ ၶၢၼ်ႉ။ ႁဝ်းသမ်ႉႁူႉတီႈပွင်ႇမၼ်းၼႃႇ ၵုမ်ႇဢုပ်ႇၵၼ်တိၵ်းတိၵ်းဝႃႈ မိူဝ်ႈႁၢင်ႈပဵၼ်ၼၢၼ်းသုတ်းၵေႃႈဢမ်ႇႁူႉ ဝႃႈၸိူင်ႉၼႆဢႃႈ။ ပေႃးၺႃးၶူၺ်ဢၼ်လီတူၺ်းဢဝ်ၼႆတႄႉ ၺႃးၶႄႇဝတ်ႉလၢႆးၵၼ် ႁိုၵ်ႉႁၵ်ႉႁိုၵ်ႉႁၵ်ႉၼႆတႄႉ တူၺ်းၵမ်းၵေႃႈ ဢမ်ႇတၼ်းႁူႉ ပေႃးတၼ်းမူတ်းၶႅပ်း မၼ်းၸႂ်ႈႁိုဝ်။ ၼႆႉမၼ်းပဵၼ်ၼႆ ပေႃးႁဝ်းဢမ်ႇၶဝ်ႈၸႂ်ၼႆတႄႉ 1 မူင်း ဢၼ်ဝႃႈၼၼ်ႉ မၼ်းႁိုင်ၼေႃႈ 1 မူင်းဝႃႈ။ ၵမ်ႈၽွင်ႈဝႃႈ 1 မူင်း၊ ၵမ်ႈၽွင်ႈ လုၵ်ႈဢွၼ်ႇပၢၼ်မႂ်ႇၶဝ် တႅမ်ႈလိၵ်ႈ သမ်ႉဢွၼ်ၵၼ်ဝႃႈ 1 မူင်းဝႃႈ။ ၵမ်ႈၽွင်ႈ မႃႉႁွႆႈ ငႃႉၽႅတ်း ၸမ်ႈၼႃႈ မွင်း၊ ၵမ်ႈၽွင်ႈ မႃႉတိုတ်ႉသွင် ငႃႉၽႅတ်း ၸမ်ႈၼႃႈ မူင်းၼႆ ၶဝ်ထဵင်ၵၼ် ၶဝ်မႃးထၢမ်ၸဝ်ႈ တေလႆႈဝႃႈ မွင်းမၢၼ်ႇႁႃႉ မူင်းမၢၼ်ႇႁႃႉၸဝ်ႈၼႆဝႃႈ။ ၸဝ်ႈပဵၼ်ၵူၼ်းတႅမ်ႈလိၵ်ႈၼႆဝႃႈ။ ၸဝ်ႈဝႃႈ မွင်းၵေႃႈဢမ်ႇမၢၼ်ႇ မူင်းၵေႃႈဢမ်ႇမၢၼ်ႇ ၼႆ ဢဝ်ၵႂၢမ်းထႆးမႃးၸႂ်ႉပဵၼ်ၵႂၢမ်းတႆး။ ထႆးၶဝ်တႄႉ ၶဝ်ဝႃႈ ၶျူဝ်ႉမူင်း ၶဝ်ဝႃႈၸိူင်ႉၼႆၼႆ။ မၼ်းဢွၵ်ႇသဵင် မွင်းၵေႃႈဢမ်ႇၸႂ်ႈ မူင်းၵေႃႈဢမ်ႇၸႂ်ႈ မၼ်းဢွၵ်ႇဝႃႈ မူင်းၼႆ။ ႁဝ်းသမ်ႉမီးသဵင်မူင်းၼႆၼႆ။ ၵွပ်ႈဝႃႈၸိူင်ႉၼၼ် မၢင်ၸိူဝ်းၵေႃႈ ဢဝ်သဵင်ဝႃႉႁွႆႈမၼ်း၊ မၢင်ၸိူဝ်းၵေႃႈ ဢဝ်သဵင်တိုတ်ႉသွင် ငႃႉၽႅတ်းမၼ်း၊ ၵမ်ႈၽွင်ႈၸင်ႇဝႃႈ မူင်း၊ ၵမ်ႈၽွင်ႈဝႃႈ မွင်းၼႆ။ ၸဝ်ႈဝႃႈၼၼ် တီႈၶဝ် ၶႂ်ႈၸႂ်ႉဢၼ်လႂ်ၵေႃႈ ၸႂ်ႉလႃႈၼႆ။ ပေႃးဢဝ်ယေႃးၵီႇႁဝ်းၶဝ်ဝႃႈတႄႉ ပေႃးတေၸႂ်ႉမူင်းၼႆတႄႉ မၼ်းဢမ်ႇပေႃးလႅပ်ႈ၊ ၸွင်ႇတေလႅပ်ႈ။ ဢၼ်ယေႃးၵီႇႁဝ်းၶဝ် လူဝ်ႇၸႂ်ႉတႄႉ လူဝ်ႇၸႂ်ႉဝႃႈ မွင်းၼႆဝႃႈ။ ၸွင်ႇမွင်း ဢမ်ႇမွင်း၊ မွင်းႁႂ်ႈၶၢဝ်းယၢမ်းမၼ်းတဵမ်ၼၼ်ႉၼႃႇ။ ၵွပ်ႈၼႆ ႁဝ်းဝႃႈ မွင်းၼႆ ႁဝ်းၵႂႃႇၼေႃႈ။ ၼႆႉ ဢႃႇယုင်ႇႁဝ်း မၼ်းၵႂႃႇၸပ်းၵႃႈလႂ်ၼႆ ၵႂႃႇၸပ်းတီႈၼွၵ်ႈၼႆ ၵႂႃႇၸပ်းတီႈရူႇပႃႇယုင်ႇ ၵႂႃႇၸပ်းတီႈႁၢင်ႈၽၢင် ဢၼ်ပဵၼ်ယၢမ်းမွင်းၼႃႇလီႇၼၼ်ႉၼႆ။ မၼ်းႁဵတ်းႁိုဝ်ၸပ်းၼႆ မၢၵ်ႇတႃႁဝ်း မၼ်းပဵၼ်ၽၵ်းတူမၢၵ်ႇႁူဝ်ၸႂ်ၼႆ ၸိူဝ်းဢၼ်ပၢတ်ႈဝႆႉ ႁတ်းဝႆႉ သၢႆယၢမ်းမွင်းတီႈမိုဝ်းၼၼ်ႉၼႆၵေႃႈ ယၢမ်းမွင်းၶဝ်ဝၢႆႇတူၵ်းဝႆႉတၢင်းတႂ်ႈၼႆ မၢၵ်ႇတႃၽၵ်းတူၶဝ်ၼၼ်ႉ ၸၼ်ဢဝ်ၼႃႇ ၼႃႇ လိမ်ႇမိုဝ်းၶဝ်ၶိုၼ်ႈမႃးလွႆးလွႆးလူး ၽီတူၺ်းလွႆးလွႆးၼႃႇ မီးလၢႆမွင်းၼႃႇ။ ၼႆႉ ႁႃတြႃးၼႆႉ မၼ်းတေလႆႈၺႃးၼႂ်းတူဝ်ၼၼ်ႉ ၸိုဝ်ႈဢေႃႈ ၵႂႃႇၺႃးတီႈယၢမ်းမွင်းပႅတ်ႈ။ ၼႆႉမၼ်းပဵၼ်ၸိူင်ႉၼႆ ႁဝ်းတူၺ်း ၸင်ႇဝႃႈ ယႃႇပေႁႂ်ႈလႆႈၵႂႃႇၸပ်းၽင်ႇပုၼ်ႉဝႃႈၼႆ။ မိူၼ်ၸိူင်ႉတီႈႁဝ်းတင်ႈႁဵၼ်းၼႆႉ ယေႃးၵီႇႁဝ်းၶဝ် မၢင်ၸိူဝ်းၼင်ႈတြႃး ၽၵ်းတူမၢၵ်ႇႁူဝ်ၸႂ်ၶဝ် သမ်ႉလၵ်ႉၽုၺ်ႇမႃးမၢင်ပွၵ်ႈ ၽုၺ်ႇႁေမွင်းၼႃႇလီႇၼၼ်ႉ တေထူဝ်းဢမ်ႇထူဝ်းၼႆ ၶဝ်သမ်ႉလၵ်ႉၽုၺ်ႇ လၵ်ႉမိုၼ်းတႃႁေတူၺ်း။ တေဝႃႈမိုၼ်းတင်းသွင်ၶွၼ်ၼႆႉ ဢမ်ႇၸႂ်ႈ သမ်ႉလၵ်ႉလိၵ်ႈၶွၼ်လဵဝ်ႁေတူၺ်း။ မၢင်ပွၵ်ႈ ၸဝ်ႈၶဝ်မႃး ဢၢင်ႈမႃးတွႆႇသီႇသီႇပၼ် ဢၢင်ႈမႃးၶဝ်ႇႁိင်ႇပၼ်ၼႆ သမ်ႉၺႃးမိူဝ်ႈၶဝ်မိုၼ်းၼၼ်ႉလီလီဢႃႈ။ ပေႃးၺႃး သမ်ႉၶိုၼ်းမီးၵိင်ႇလပ်းပႅတ်ႈၶဝ်ပႆ ဝႃႈပိူၼ်ႈၶဝ်ႇႁိင်ႇတွႆႇသီႇသီႇၶျႃႉၼႆ ပိူၼ်ႈလႆႈဢွၼ်ၵၼ်ပေႃးပႅတ်ႈမူတ်းဢႃႈ။ ယေႃးၵီႇဢၼ်လၵ်ႉမိုၼ်းတႃမိူဝ်ႈၵႆႈ ႁိမ်းပႆႇၶျႃႉဢိူဝ်ႈၵေႃႈ ၼႆႉတႄႉ မိူင်းယႂ်ႇတႄႉ ဢမ်ႇမီးၵေႃႈႁေႃႈၼႆႉၼေႃႈ၊ မၼ်းပဵၼ်တၢင်းတၢင်ႉယၢၼ်းႁေႃႈၼႆႉၼေႃႈ။ တႄႉဝႃႈ ႁႃတြႃးၼႆႉ ၺႃးတီႈလႂ်၊ ႁႃတြႃးၺႃးၵႃႈလႂ်၊ ၺႃးၼႂ်းတူဝ်။ ႁဝ်းလူဝ်ႇလႆႈႁႃၼႂ်းတူဝ်ႁဝ်း၊ ႁဝ်းၵႂႃႇၸႂ်ၸပ်းယူႇတီႈ ယၢမ်းမွင်းၼႆ ၸွင်ႇတေၸၢင်ႈထူပ်းတြႃးလႆႈ၊ ဢမ်ႇၸၢင်ႈထူပ်း။ ပေႃးဢမ်ႇၶဝ်ႈၸႂ်ၼႆလႄႈ မိူၼ်ၸိူင်ႉ ၸဝ်ႈသြႃႇ ဢိၼ်ႇတၵ မီႇမဵဝ်ႉၼၼ်ႉၼႃႇ မၼ်းၼင်ႈတြႃးႁေ မၼ်းဢမ်ႇၶဝ်ႈၸႂ်။ မိူဝ်ႈၸဝ်ႉ မိူဝ်ႈပႆႇၸဵပ်းၼၼ်ႉၼႆႉၵေႃႈ ဢမ်ႇပေႃးၵႃႈႁိုဝ်။ ယဝ်ႉ ပေႃးၼင်ႈႁိုင်မႃး 1 မွင်း ၸမ်တေတဵမ်ယဝ်ႉၼႆ ၸဵပ်းၵေႃႈၸဵပ်းမႃး ၵိၼ်းၵေႃႈၵိၼ်းမႃး ဝေႇတၼႃႇၵေႃႈၶိုၼ်ႈမႃး ၽိူဝ်ႇမႃးတၢင်ႇတြႃး ၸဝ်ႈသူႉ ၸဝ်ႈသူႉၶမ်း ဢီႈသင်ၶႃႈၼႆ။ ၼႃႇလီႇလူင်ၸဝ်ႈၶဝ် ၵျွင်းထမ်ႇမႃႇယုင်ႇတၢင်းယၢၼ်းၼႆႉ မၼ်းမၢၼ်ႇၼႆဝႃႇ။ ႁဵတ်းသင်မၼ်းမၢၼ်ႇၸဝ်ႈၼႆ ပိူၼ်ႈတွႆႇၵေႃႈ မၼ်းတွႆႇပႅတ်ႈၵွၼ်ႇၼႃႇၼႆ မၼ်းၵႂႃႇၸွမ်းၵၼ်ဢဝ်လူးၼႆ။ မၼ်းမၢၼ်ႇၸႂ်ႈၶႃႈၼၢင်း ၽၢႆႇၼၢင်းၶႃႈ ပႂ်ႉတူၺ်းလီလီၼႆဝႃႇ။ ဢေႃႈ ယူႇဝၢင်းၼင်ႈႁႂ်ႈတူၺ်းတြႃးၼႂ်းတူဝ် မၼ်းၸင်ႇမၼ်းပႂ်ႉတူၺ်းၼႃႇလီႇ သမ်ႉႁဵတ်းႁိုဝ်လႃႇၼႆ။ မိူဝ်ႈႁဝ်းၼင်ႈၸဝ်ႈၵေႃႈ 1 ၸူဝ်ႈမူင်းၼႆ ၼႆဝႃႇ။ ၶၢဝ်းယၢမ်းၶိုင်ႈမူင်း ႁဝ်းၼင်ႈဝႆႉ ၶိုင်ႈၸူဝ်ႈမူင်းၼႆႉ မၼ်းၸဵဝ်းတဵမ်ၼႃႇလူင် ၼႆဝႃႇ။ ၵေႃႈႁဵတ်းႁိုဝ်တေဢမ်ႇၸဵဝ်းတဵမ်လႃႇ၊ ၶွင်မၼ်းပႆႇၸဵပ်းလူး ၼိုင်ႈၶိုင်ႈၸူဝ်ႈမူင်းၼႆႉ ဢမ်ႇၸႂ်ႈႁႃႉ။ မၼ်းပႆႇၸဵပ်း မၼ်းပႆႇၵိၼ်းၸႂ်ၼႃႇ၊ မၼ်းပႆႇၸဵပ်း 1 ၸူဝ်ႈမူင်း။ ႁဵတ်းသင်မၼ်းသမ်ႉၸဵဝ်းတဵမ်ၼႃႇၼႆ မၼ်းဝႃႈ ၸဝ်ႈၼႆဝႃႇ မၢတ်ႇၼႃႇလီႇၼၼ်ႉ ပေႃးႁဝ်း 1 မူင်းၼႆ မၢတ်ႇယၢဝ်းၼၼ်ႉ ပေႃးဝႃႈမၼ်းငုၺ်းလူင်းလူင်းလူင်းႁဵတ်းၼႆ မၼ်းမိူၼ်ပိူၼ်ႈလူင်းလွႆ မၼ်းလူင်းဝႆးလူး ၸဝ်ႈဝႃႈၼႆ မၼ်းဝႃႈ။ ပေႃးၶိုၼ်ႈၼႆ မၼ်းထိူင်းဢႃႈၼႆဝႃႇ။ ၼႃႇ ပေႃးတေသမ်ႉတေၶိုၼ်းလုၵ်ႉတီႈတႂ်ႈၼႆ ၼိင်ႇၶိုၼ်ႈၵမ်းဢိတ်းဢိတ်းဢိတ်းၵႂႃႇၼႆ မၼ်းၼၢၼ်းထိုင်ၼႃႇဝႃႇ။ ၵွပ်ႈၼႆ ၼႃႇလီႇၸဝ်ႈၶဝ်မၢၼ်ႇၼႆဝႃႇ။ တီႈတႄႉတႄႉ ဢၼ်မၢၼ်ႇၼၼ်ႉ ဢၢႆႈပဵၼ်ၸႂ်မၼ်း မၢၼ်ႇ ဢီႈသင်မၢၼ်ႇ ၸႂ်မၼ်းမၢၼ်ႇ ႁဝ်းဢမ်ႇၶဝ်ႈၸႂ်ၼႆၼႃႇ။ ပေႃးႁဝ်းဢမ်ႇၶဝ်ႈၸႂ်ၼႆၵေႃႈ ၶၢဝ်းယၢမ်းႁဝ်းႁဵတ်းၵၢၼ်ၼိုင်ႈဢၼ်ၼၼ်ႉ မၼ်းႁိုင်။ ပေႃးႁဝ်းၶဝ်ႈၸႂ်ၼႆတႄႉၵေႃႈ ဝတ်ႉတေႃႇမိူင်းလႅင်းၵေႃႈ ဢမ်ႇပဵၼ်သင် ပေႃးၶဝ်ႈၸႂ်တႄႉ ၸႂ်ႈႁႃႉ။ တၵႃႇၶဝ် မိူင်းယႂ်ႇၵေႃႈ ယၢမ်ႈလႅင်းမႃးလူး၊ ၸွင်ႇလႅင်းဢမ်ႇလႅင်း ဢၼ်ၶဝ်ႈၸႂ်ၼၼ်ႉ ဝီႇတီႇယူဝ်ႇၼႆႉ လႆႈမႃးလၢႆလႅင်းဢႃႈ။ ၼၼ်ႉၶဝ်ႈၸႂ်ၼႃႇ ဢမ်ႇႁိုင်လူး။ ၼင်ႈတေႃႇၽၢႆႉၼႆႉၵေႃႈ လႆႈမႃးလၢႆလႅင်းယဝ်ႉၼႃႇ။ ၼႆႉမၼ်းဢမ်ႇႁိုင် ၵွပ်ႈပိူဝ်ႈသင် ၵွပ်ႈပိူဝ်ႈၶဝ်ႈၸႂ်ၼႆႉ ၸင်ႇဝႃႈ ၼႆႉ ၸိူဝ်းသူၵေႃႈဝႃႈၼႆလႄႈ ၽြႃးပဵၼ်ၸဝ်ႈဝႃႈ ၽင်ႇပုၼ်ႉၼႆႉ ယႃႇပေႁႂ်ႈၸပ်းဝႃႈၼေႃႈ။ ဢၼ်ၽင်ႇပုၼ်ႉၼႆႉ ယႃႇပေႁႂ်ႈလႆႈၸပ်းၼႆ။ ထၢင်ႇဝႃႈ တီႈတႃ ဢၼ်တေႁၼ်မႃးႁၢင်ႈၽၢင်ၼၼ်ႉ ဢဝ်ပေႃႇမႃးၼႆၵေႃႈ ႁဝ်းယႃႇပေၶႂ်ႈတူၺ်း ယႃႇပေၶႂ်ႈႁၼ်ၼႆ ႁဝ်းလူဝ်ႇထိင်းဝႆႉ။ ထၢင်ႇဝႃႈ ႁဝ်းတူၺ်း ယေႃးၵီႇၼႆႉၼႆၵေႃႈ ႁဝ်းတေလႆႈလပ်းတႃၼင်ႈ ယၵ်ႉတြႃးႁဝ်း ၸႂ်ၸပ်းဢႃႇယုင်ႇသင်ၼႆၼႆႉ မၼ်းဢမ်ႇၸပ်းၽင်ႇပုၼ်ႉယဝ်ႉဝႃႈ။ ၼႆႉပဵၼ်ႁၢင်ႈၽၢင် ၵမ်းၼႆႉသမ်ႉသဵင်ဝႃႈ ၼႆႉ ပေႃးၵႂႃႇၸပ်း ၸႂ်ၸပ်းတီႈသဵင်ၼႆၵေႃႈ ၺၢၼ်ႇတုမ်မႆႉႁဝ်း ၸွင်ႇမၼ်းတေသိုပ်ႇလႆယဝ်ႉႁိုဝ်။ ဢမ်ႇသိုပ်ႇလႆယဝ်ႉ။ ႁဝ်းသမ်ႉႁဵတ်းၵၢၼ်တြႃးဝႃႈ ၵဝ်တႄႉၶႂ်ႈထွမ်ႇၵႂၢမ်းလႃႈၼႆ ပေႃးၵႂႃႇယိုၼ်းထွမ်ႇၵႂၢမ်းဢဝ်ၼႆ ၸွင်ႇသမ်ႉတေပဵၼ်ၼေႃႈ။ ဢမ်ႇပဵၼ်ၼေႃႈ။ မိူဝ်ႈယူႇတီႈသီႇပေႃႉ ႁဝ်းၽုၺ်ႇပၢင်တြႃးၼၼ်ႉ တီႈႁိမ်းၼၼ်ႉ သမ်ႉမီးႁိူၼ်းၶိင်းမၢၼ်ႈၵွင်ႈ မၼ်းၵေႃႈသမ်ႉဢမ်ႇပေႃးႁူႉလွင်ႈမၼ်း။ ပေႃးၶၢဝ်းပိူၼ်ႈၼင်ႈတြႃးၼႆ မၼ်းသမ်ႉၽုၺ်ႇၵႄႇၸဵတ်ႉမၼ်းႁႅင်းႁႅင်းဢႃႈ တႄႉဝႃႈ မုၼ်ၸၢင်းၼုမ်ႇၶဝ် သမ်ႉပဵၼ်တူင်ႇလၽႃႉဝႆႉ သမ်ႉၸၢင်ႈႁဵတ်း သမ်ႉငိၼ်းၵႂၢမ်းၼၼ်ႉ သမ်ႉပဵၼ်ဢၼ်ၶဝ်လႆႈၶဝ်ၼင်ႈ ႁႂ်ႈၵုမ်ႇဝတ်ႉၵႂၢမ်းၸွမ်းမူတ်းယဝ်ႉ။ တီႈတႄႉလႄႈ ႁဝ်းဢမ်ႇတေလႆႈႁဵတ်းၼၼ် ႁဝ်းငိၼ်းၼႆၵေႃႈ ဢေႃႈ ဝႃႈမၼ်းပဵၼ်သဵင်ၵူၺ်းၼႆ ႁဝ်းဢမ်ႇလူဝ်ႇၶဝ်ႈၸႂ်ၸွမ်း။ ဢေႃႈ မၼ်းပဵၼ်သဵင်ၵူၺ်း တႄႉမၼ်းငိၼ်းၼႆ ႁၢႆၵႂႃႇၶေႃႈလႂ်ၶေႃႈၼၼ်ႉ လူႉၵႂႃႇၶေႃႈလႂ်ၶေႃႈၼၼ်ႉၼႆ ႁဝ်းယႃႇပေၵႂႃႇၸႂ်ၸပ်းဢၼ်ၼၼ်ႉ။ ပေႃးၵႂႃႇၸႂ်ၸပ်းၸိူင်ႉၼၼ်ၼႆၵေႃႈ ၼႆႉ မၼ်းၸၢင်ႈပဵၼ်ႁၢင်ႈၼႆ ၸၢင်ႈၵႂႃႇၶမ်ၽင်ႇပုၼ်ႉဝႃႈၼႆ။ ၸၢင်ႈၵႂႃႇၶမ်ၽင်ႇလႂ်ၵေႃႈ ၼႆႉပဵၼ်သဵင်ၼႆ ႁဝ်းၸၢင်ႈၵႂႃႇၶမ်တီႈသဵင်ၼႆ။ မၢင်ၵေႃႉ ယေႃးၵီႇၶဝ်ၼင်ႈတြႃး ၸႂ်ႁဝ်း သမ်ႉမွင်းသင်ၼႆ သမ်ႉမွင်း သဵင်ႁိင်ႇဢွၼ်ႇၼႆႉ ၸွင်ႇမွင်း မွင်း ၼႆႉ ၼႆႉၵေႃႈ သဵင်ဢၼ်ဝၢၼ်ႁႂ်ႈပိူၼ်ႈၼႆႉ ပဵၼ်ႁိင်ႇၸဝ်ႈဝုၼ်းၸုမ်ႈၼႆႉ ၼၼ်ႉၸဝ်ႈပၼ်ၸဝ်ႈႁဝ်းမႃးၼႆႉ ၼႂ်းပီ 2004 ၼႆႉ ၸဝ်ႈပီႈႁဝ်းဢႃႈ တင်းဝႆးၼၼ်ႉၼႆႉတႄႉ တင်းႁိင်ႇၼႆႉ ၸဝ်ႈပီႈႁဝ်းၵေႃႈ ၶဝ်ႈပၼ်ႁဝ်းၵူႈမိူင်းမိူင်းလႃႈၼႆဝႃႈ။ ၵွပ်ႈပိူဝ်ႈၼၼ် မၼ်းၸဝ်ႈမႃးၽႅဝ်တၢင်းႁဝ်းၼႆႉၼႃႇ။ ၸင်ႇဝႃႈ သဵင်ႁိင်ႇၼႆႉ ၸွင်ႇဝၢၼ်ၼႃႇ ဝၢၼ်ၼႃႇ ဝေႇတၼႃႇၵေႃႈ ႁၢႆမူတ်းၸိူင်ႉႁိုဝ်။ ပေႃးၼႆ ၼႂ်းဝူင်ႈၼႆႉ လူဝ်ႇၵႆႉမႃးၶဝ်ႈပၼ်ၼႃႇယဝ်ႉ ႁၢႆဢိတ်းၼႃႇ။ ႁႅင်းဢေႈၼႆ ၼင်ႈၵေႃႈႁႅင်း ၸဝ်ႈၶဝ်ပႆႇမႃးၶဝ်ႈႁိင်ႇၼႆ ၶဝ်ႈပေႃးတဵမ်ဢဝ်ၼႆၼႆ မႃးမွင်းဢဝ်ၸိူင်ႉၼႆၵေႃႈ ဢမ်ႇလႆႈ ၸွင်ႇတေလႆႈႁိုဝ်။ ဢလူဝ်း ပႆႇၶႂ်ႈငိၼ်းသဵင်လုၵ်ႈဢွၼ်ႇလၢၼ်ၼေႃႈ ပႆႇၶႂ်ႈငိၼ်းသဵင်ဢွၼ်ႇၵႃႈႁိူၼ်း ၵူၼ်းတီႈႁိူၼ်းၼၼ်ႉ ဢမ်ႇလႆႈငိၼ်းသဵင်ၶဝ်ၼႆၵေႃႈ ႁဝ်းမိူဝ်ႈႁဝ်းႁဵတ်းၵၢၼ်တြႃးၼႆႉ ယႃႇပေမုင်ႈမွင်းၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၽၢႆႇႁၢင်ႈၽၢင်ၼႆၵေႃႈ ယႃႇပေႁႂ်ႈလႆႈၸပ်း ပေႃးၵႂႃႇၸပ်းၼႆၵေႃႈ မၼ်းတေၵႂႃႇၶမ်ၽင်ႇပုၼ်ႉယဝ်ႉဝႃႈ။ ၽၢႆႇသဵင်ၼႆႉ ၶႂ်ႈငိၼ်းသဵင်မဵဝ်းၼိုင်ႈမဵဝ်းၼိုင်ႈ ၶႂ်ႈထွမ်ႇမဵဝ်းၼိုင်ႈမဵဝ်းၼိုင်ႈၼႆ ႁဝ်းပဵၼ်ယေႃးၵီႇၼေႃႈၼၼ်ႉ တေဢမ်ႇလႆႈထွမ်ႇၼႆ။ ပေႃးၵႂႃႇထွမ်ႇၼႆၵေႃႈ မၼ်းတေၸိုဝ်ႈႁဵတ်းၸပ်းၵႂႃႇ၊ ပေႃးၵႂႃႇထွမ်ႇၵႂၢမ်းၼႆၵေႃႈ ၸူဝ်ႈၵႃႈၵႂၢမ်းၼၼ်ႉ ဢမ်ႇယဝ်ႉ ၵႃႈတေလႆႈၼင်ႈႁဵတ်းထွမ်ႇ ႁဵတ်းၶၢဝ်းယၢမ်းႁဝ်း သဵင်ႈၵႂႃႇတိၵ်းတိၵ်းယဝ်ႉ။ ၸွင်ႇသဵင်ႈႁႃႉ ဢမ်ႇသဵင်ႈႁႃႉ။ ပေႃးသဵင်ႈၼႆၵေႃႈ မိူၼ်တင်းဝႃႈ မၼ်းၵႂႃႇၶမ်ဝႆႉ ၽင်ႇတၢင်းပုၼ်ႉယဝ်ႉဝႃႈ။ ၼႆႉ ပုၼ်ႈတႃႇၵူၼ်းႁဵတ်းၵၢၼ်တြႃးၼႆႉ ၽင်ႇပုၼ်ႉၼႆႉ ယႃႇပေႁႂ်ႈလႆႈၶၼ်။ ၵမ်းၼႆႉ ဢၢႆသဵဝ်ႈဝႃႈ သမ်ႉၸၢင်ႈမႃးၸပ်းၵႃႈလႂ်ၼႆ ၸပ်းတီႈဢၢႆသဵဝ်ႈၼႆႉ ၸပ်းၵႃႈလႂ်ၵေႃႈ ဢၢႆသဵဝ်ႈ။ မၢင်ပွၵ်ႈ ယေႃးၵီႇယေႃးၶဝ် ၼင်ႈတြႃးၼႆႉ ၼႂ်းၶူႈၼင်ႁဝ်းၼႆႉ ငိၼ်းသဵဝ်ႈႁွမ်မႃး ဢၢႆႁွမ် ႁွမ်ႁွမ်ႁူၺ်းႁူၺ်း ၶဝ်ႈမႃးၼႂ်းၶူႈၼင်။ ႁဝ်းသမ်ႉႁူႉဝႃႈ ဢေႃႈ ဢၢႆႁွမ်ၼႆႉၵေႃႈ ပဵၼ်ဢၢႆ ပဵၼ်ထၢတ်ႈလူမ်းၵူၺ်း ႁဝ်းသမ်ႉပွင်ႇၸႂ်။ ႁဝ်းသမ်ႉဝႃႈ ဢလူဝ်း ႁွမ်မၼ်းၼႆႉ ယေႃးၵီႇၵေႃႉလႂ် တႃးၼမ်ႉႁွမ်ဢေႃႈၼႆ သမ်ႉၵႂႃႇႁႃၸွမ်းဢႃႈ။ ပေႃးပဵၼ်ၸိူင်ႉၼႆၼႆ ၶမ်ၽင်ႇပုၼ်ႉဢဝ်ဢႃႈ။ ၶမ်ၽၢႆႇလႂ်ၵေႃႈ ၼႆ ႁဝ်းတေဢမ်ႇလႆႈဝူၼ်ႉၸွမ်း။ ဢေႃႈ ပဵၼ်ၽႂ်တႃးမႃးၼႆၵေႃႈ ႁဝ်းတေဢမ်ႇလႆႈၵႂႃႇဝူၼ်ႉၸွမ်း။ ၼႆ ဢမ်ႇၸႂ်ႈဢေႃႈ ၸႂ်ၼႆဝူၼ်ႉ ၼမ်ႉႁွမ်ယူႇၼႆ ၵႃႈၵွၼ်ႇတွၼ်းဢွၼ် ၵေႃႈဢမ်ႇယၢမ်ႈငိၼ်းသေပွၵ်ႈဢေႃႈ ၼႆ သမ်ႉၵႂႃႇၸႂ်ၸပ်းႁေ ဝူၼ်ႉၸွမ်းပိူၼ်ႈ တေၵႂႃႇသိုဝ်ႉၵႃႈလႂ်ဢေႃႈ ပေႃးၵႂႃႇဢွၵ်ႇတြႃးမႃးၵေႃႈ တေၵႂႃႇသိုဝ်ႉၵွၼ်ႇဢေႃႈ ၼႆ ဝူၼ်ႉယၢဝ်းၵႂႃႇတိၵ်းတိၵ်းၼႆ ၶမ်ၽင်ႇပုၼ်ႉၼႆႉ ၶိုၼ်ႈၼိူဝ်ၵွင်းၵႂႃႇဝႃႈၼႆ။ တေဢမ်ႇလႆႈၶိုၼ်ႈၸိူင်ႉၼၼ် ႁဝ်းလူဝ်ႇလႆႈတႅပ်းပႅတ်ႈ။ ၵမ်းမၢင်ပွၵ်ႈ ၼင်ႈႁေ ဝူၼ်ႉမႃး ႁွမ်ယူႇၼႆ ႁွမ်မွၵ်ႇၵေႃႈဢမ်ႇၸႂ်ႈ ႁွမ်ၼမ်ႉႁွမ်ၵေႃႈဢမ်ႇၸႂ်ႈလူင်ၼႆ ၶႄႈပဵၼ်ႁွမ်ၼိၵ်ႈပၢၼ်ႇယူႇၼႆ ဝူၼ်ႉၽိတ်းပႅတ်ႈလႄႈ မၼ်းၸႂ်ႈၼႆ ႁဝ်းယႃႇပေၵႂႃႇဝူၼ်ႉ။ ဢေႃႈ ငိၼ်းသဵင်ႁွမ်ၼႆၵေႃႈ ႁွမ်ဢေႃႈ။ တိူင်းမၼ်းလႃႈ ဢၼ်ႁွမ်ၼႆၵေႃႈ ပိူင်လူင်မၼ်း ႁဝ်းလူဝ်ႇတူၺ်းတြႃးၵူၺ်း။ ဢၼ်ႁွမ်ၼႆၵေႃႈ မၼ်းၵေႃႈပဵၼ်ထၢတ်ႈလူမ်းၵူၺ်း ထၢတ်ႈလူမ်း ပဵၼ်မႃးတွင်ႈသႂ်ႇတီႈၶူႈၼင်ႁေ ႁွမ်ၵႂႃႇၵူၺ်း။ ႁဝ်းယႃႇပေၸႂ်ၸပ်း ငိၼ်းသဵင်ႁွမ်ၼႆၵေႃႈ တိုၵ်ႉတီႈငိၼ်းၼၼ်ႉဢေႃႈ။ ယႃႇပေႁႂ်ႈလႆႈသိုပ်ႇၽိူဝ်းလၢမ်းၸွမ်း။ ပေႃးသိုပ်ႇၽိူဝ်းလၢမ်းၸွမ်းၼႆ ႁဝ်းတေၶမ်ၽင်ႇပုၼ်ႉ ၵမ်းၼႆႉ သမ်ႉၸၢင်ႈပဵၼ်ႁင်ၼႆ မဵဝ်းႁဝ်း ယူႇၸွမ်းၵၼ်ၵူၼ်းၼမ် ဢၼ်ဝႃႈၼႆႉ မၢင်ပွၵ်ႈမၢင်လႂ်ၼႆ သမ်ႉသဵဝ်ႈမဵၼ်ၼႆ ၸွင်ႇငိၼ်း ငိၼ်း ငိၼ်း။ ပေႃးငိၼ်းဢၼ်မဵၼ်မႃးၼႆ ၸွင်ႇယဵၼ်တီႈၸႂ် ၸွင်ႇၵျိူၵ်ႈ ၵျိူၵ်ႈ ၵျိူၵ်ႈၼႆႉ ၼႆႉၵေႃႈ သမ်ႉၸၢင်ႈႁဵတ်းယူႇၼႆ သမ်ႉၸၢင်ႈၵႂႃႇၶမ်ၽင်ႇပုၼ်ႉဢႃႈ ယေႃးၵီႇႁဝ်းၶဝ်။ ပေႃးငိၼ်းသဵဝ်ႈမဵၼ်မႃး သၽွင်းႁဝ်းဝႃႈ ငိၼ်းယႃႈသဵဝ်ႈတူႇလႃႇ ႁဝ်းဝႃႈၼႆၼေႃႈ။ သဵဝ်ႈႁင်ၵေႃႈ သဵဝ်ႈလူမ်းတူႇလႃႇၼႆၵႃႈ ပူင်းတူႇၼႆ ပိူၼ်ႈသမ်ႉလႃႇၼၼ်ႉၼႃႇ ဝႃႈၼၼ်ၼႃႇ။ ဝေႇယႃႇဝိတ်ႉၸၶဝ် သမ်ႉႁဵတ်းလဵင်ႉႁဝ်းထူဝ်ႇတိၵ်းတိၵ်းၼႆၼေႃႈ။ ပေႃးမႃးၵိၼ်ၼႆၵေႃႈ သမ်ႉယိူၼ်ႉလႆႈ သမ်ႉဢဝ်လူမ်းမႃးၽိဝ်ႇဝႆႉ သမ်ႉဢွၵ်ႇမႃး သမ်ႉတူႇ ပူင်းတူႇၼႆ ပိူၼ်ႈသမ်ႉလႃႇ ဢမ်ႇလႃႇ။ ၼၼ်ႉပဵၼ်လူမ်းတူႇလႃႇႁဝ်း ဢၼ်ၼႆႉၵႃႈ။ ၼၼ်ႉမၢႆၵႂၢမ်းဝႃႈ သဵဝ်ႈဢၼ်ၼၼ်ႉ ႁဝ်းတိုၵ်ႉႁဵတ်းၵၢၼ်တြႃး သဵဝ်ႈမဵၼ်လူင်မႃးမိုတ်းသႂ်ႇၶူႈၼင်ႁဝ်းယဝ်ႉၼႆ ၸႂ်ႁဝ်းၼႆႉ ၶႂ်ႈၸႃႉၵမ်းလဵဝ်ၵမ်းၼႆႉ ၸွင်ႇၶႂ်ႈၸႃႉ ဢမ်ႇၶႂ်ႈၸႃႉ။ ၼင်ႇၼႆ ၽႂ်ၼႆႉမႃးပွႆႇလူမ်းတူႇလႃႇၼႆႉ ၵႄႈၵၢင်ပိူၼ်ႈၼႆႉ ၶႂ်ႈထၢမ်ႁႃငိူၼ်ႈ ၶႂ်ႈထၢမ်ႁႃၵေႃႉမၼ်းၼႃႇ ၼႃႇ ၶႂ်ႈၵႂႃႇပၢၼ်ၽိတ်းမၼ်းၵွၼ်ႇၼေႃႈ။ သင်ႁူႉၵေႃႉၼႆႉၵေႃႈ လႆႈၽိတ်းပၼ်မၼ်းၼႆၵွၼ်ႇလူး ၼင်ႇၼႆမႃးၵႄႈၵၢင်ၵူၼ်းလႆႈ ပိူၼ်ႈႁဵတ်းၵၢၼ်တြႃး ဢွၵ်ႇမႃးပွႆႇၼၼ်ႉ ပေႃးဢမ်ႇမေႃဢၢၼ်းၼူၵ်ႉဢၢၼ်းၼႃႇၵၼ်ၼႆ ဢိတ်းဢဝ် ၼႆႉ ၶႂ်ႈၵႂႃႇႁႃၽိတ်းၵေႃႉမၼ်း ပေႃးၵုမ်ႇဝူၼ်ႉၸွမ်းၸိူင်ႉၼၼ်ၼႆ မၼ်းပွင်ႇဝႃႈ ၵႂႃႇၶမ်ၽင်ႇပုၼ်ႉယဝ်ႉ ဝႃႈၼႆ။ ၵႂႃႇၶမ်ၽင်ႇလႂ်ၵေႃႈ ၵႂႃႇၶမ်ၽင်ႇပုၼ်ႉၼေႃႈ။ တီႈတႄႉမၼ်း ႁဝ်းဢမ်ႇတၢပ်ႈလူဝ်ႇလႆႈၵႂႃႇဝူၼ်ႉၼႆ ဢမ်ႇတၢပ်ႈလူဝ်ႇလႆႈၵႂႃႇၽိတ်းၸႂ်တေႃႇမၼ်း။ ႁဝ်းလူဝ်ႇဝႆႉသတိႁႂ်ႈဢေႃႈ ဢၼ်လူမ်းတူႇလူမ်းမဵၼ်လူမ်းၼဝ်ႈ ဢၼ်ဝႃႈၼႆႉ ပိူၼ်ႈၵေႃႈမီး ႁဝ်းၵေႃႈၸွင်ႇမီး ဢမ်ႇမီး။ ႁဝ်းၵေႃႈမီး ပိူၼ်ႈၵေႃႈမီး။ ဢၼ်ႁဝ်းတႄႉ ႁဝ်းယိူၼ်ႉလႆႈ မၼ်းဢွၵ်ႇ၊ ဢၼ်ပိူၼ်ႈၼႆႉ ပိူၼ်ႈယိူၼ်ႉလႆႈ မၼ်းဢွၵ်ႇၵႂႃႇၼၼ်ႉ မၼ်းၵေႃႈဢမ်ႇတင်ႈၸႂ်ႁဵတ်းၵေႃႈ မၼ်းၸၢင်ႈႁဵတ်းႁိုဝ် မၼ်းၵေႃႈလၼ်ႇဢွၵ်ႇၼၼ်ႉၼႃႇ။ သမ်ႉမႃးမိုတ်းသႂ်ႇၶူႈၼင်ႁဝ်းၼႆႉ ၼႆႉ ဢေႃႈ ႁဝ်းသမ်ႉလူဝ်ႇပွင်ႇၸႂ်ၸိူင်ႉႁိုဝ်။ ၽြႃးပဵၼ်ၸဝ်ႈႁေႃးဝႃႈ တူဝ်ၶၼ်ႇထႃႇႁဝ်းၼႆႉ မၼ်းပဵၼ်တူဝ်ဢသုၽ ပဵၼ်တူဝ်ဢၼ်ၵေႃႈ ဢသုၽ ဢၼ်ဝႃႈၼႆႉ မၼ်းပဵၼ်ဢၼ်ဝူၺ်ႇ ဢၼ်ႁၢင်ႈ ဢၼ်လီသဵတ်ႇ ဢၼ်ဢီသဵတ်ႇလီႁၢင်ႈဝႃႈ။ ႁဝ်းမႃးတူၺ်းၼႆႉ တူဝ်ႁဝ်းၼႆႉ ဢဝ်လူမ်းမၼ်းဢွၵ်ႇမႃးၼႆၵေႃႈ သမ်ႉပေႃးမဵၼ်တူႇသိုင်ႉသိုင်ႉဢေႃႈ။ ဢေႃႈ ၸိူင်ႉၼင်ႇမၼ်းမဵၼ်တူႇၼၼ်ႉၼႆ ၵဝ်ၵေႃႈတေႃႈမဵၼ်ယူႇ။ ႁဝ်းၼႆႉ ယင်းပႆႇတၢႆ ႁဝ်းၵေႃႈပေႃးမဵၼ်ယဝ်ႉ မၼ်းၵေႃႈမဵၼ်ယဝ်ႉၼႆ ပဵၼ်တူဝ်မဵၼ်ၼင်ႇၵၼ်ၵူၺ်းၼႆ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆ။ ပေႃးႁဝ်းပွင်ႇၸႂ်ၸိူင်ႉၼႆလႄႈ တႃႇႁဝ်းတေၵႂႃႇၸရမ်တေႃႇမၼ်းၼႆ ၸွင်ႇတေမီးယဝ်ႉႁိုဝ်။ ၸင်ႇဝႃႈ ၵူၼ်းႁဝ်းၼိုင်ႈၵေႃႉၼိုင်ႈၵေႃႉၼႆႉ လူဝ်ႇမေႃသႂ်ႇၸႂ်ၼႆ။ ပေႃးႁဝ်းမေႃသႂ်ႇၸႂ်ၼႆ ၸႂ်ႁဝ်းလႆႈၵတ်းယဵၼ်ၼႃႇ။ ပေႃးႁဝ်းမေႃသႂ်ႇၸႂ် ဢီႈသင်ဢီႈသင်ၵေႃႈ ၵႂႃႇတူၺ်းဝႃႈ ဢဝ်ပဵၼ်လွင်ႈၸႃႉၸႂ်တိၵ်းတိၵ်းၼႆ ၸႂ်ႁဝ်းၵေႃႈတုၵ်ႉၶ ၸွင်ႇတုၵ်ႉၶ ၸႂ်ၵေႃႈပွတ်းဢႃႈ သရမ်တေႃႇမႃးပဵၼ်လူမ်းႁူဝ်ၸႂ်ၶိုၼ်ႈဢႃႈ မဵဝ်းၼၼ်ႉၼေႃႈ။ ႁဝ်းလူဝ်ႇဝႆႉၸႂ်လီၸႂ်ငၢမ်း မဵဝ်းၸိူင်ႉၼၼ်လႄႈ တႃႇတေပဵၼ်လူမ်းႁူဝ်ၸႂ်ၶိုၼ်ႈၼႆႉ မၼ်းမီး ႁဝ်းလူဝ်ႇမေႃဝူၼ်ႉႁႃလွင်ႈလီမၼ်း။ ဢေႃႈ မၼ်းၵေႃႈ ဢမ်ႇၸၢင်ႈဢူတ်းႁႂ်ႈလႄႈ ပဵၼ်ၵႂႃႇၵူၺ်းၵေႃႈလူး၊ မၼ်းယိူၼ်ႉလႆႈလႄႈ ပဵၼ်ၵႂႃႇၵူၺ်းၵေႃႈလူးၼႆ။ ၼၼ်ႉၵေႃႈပဵၼ်တူဝ်တူႇတူဝ်ၼဝ်ႈ၊ ႁဝ်းၵေႃႈမိူၼ်ၼႆယဝ်ႉ တူဝ်တူႇတူဝ်ၼဝ်ႈၼင်ႇၵၼ်ယဝ်ႉၼႆ။ လူဝ်ႇလႆႈဢဝ်ပဵၼ်တြႃးႁဝ်း ယႃႇပေၵႂႃႇၸရမ်တေႃႇမၼ်းၼေႃႈ။ ပေႃးဝႃႈႁဝ်း လၢတ်ႈတီႈဝႃႈ ႁဝ်းႁူႉၵေႃႉမၼ်းလီလီဢႃႈ၊ မီးယူႇၽၢႆႇၼႃႈၵဝ်ၼႆႉ တၼ်းငိၼ်းသဵင်မၼ်းလီလီဢႃႈ ႁဝ်းဝႃႈၼႆၼေႃႈ။ ႁဝ်းတေၵႂႃႇမၢပ်ႇၵႂႃႇမႂ်မၼ်းၼႆၵေႃႈ သမ်ႉၸၢင်ႈမၢပ်ႇၵေႃႈ ယေႃးၵီႇယေႃးၶဝ်ဝႃႈ ၸွင်ႇတေၸၢင်ႈမၢပ်ႇ၊ တေၵႂႃႇမႂ်မၼ်းၼႆ ၸွင်ႇတေလႆႈ လႆႈ။ ၵဝ်ႁူႉဝႃႈ ပဵၼ်မႂ်းလီလီ ဢွၵ်ႇမႃးၵႃႈၼႆႉ ပေႃးမၼ်းဝႃႈ ၼႄၵဝ်လႄႈၼႆ ၸွင်ႇတေၸၢင်ႈၼႄ၊ သမ်ႉပဵၼ်လူမ်းၵေႃႈလႄႈ ၸွင်ႇတေၸၢင်ႈၼႄ၊ ၸၢင်ႈၼႄ။ သင်မၼ်းသမ်ႉၶိုၼ်ႈတိူဝ်ႉ သမ်ႉဝႃႈ လီဢႃႈ မႂ်းဢမ်ႇၶႂ်ႈၵေႃႈ မႃးပွႆႇၼႂ်းၵႄႈၵၢင်ပိူၼ်ႈၼႆၵေႃႈ ဢၼ်ၵဝ်လႆႈၵဝ်ယၢမ်ႈႁူႉ ပိူၼ်ႈႁဵတ်းဝႆႉလႄႈမီးယူႇ။ ထၢင်ၽၢႆႇလူင်ၼႆ ၸွင်ႇမီး ဢမ်ႇမီး။ ဢၼ်ၵဝ်လႆႈႁူႉလႄႈ ပိူၼ်ႈႁဵတ်းဝႆႉလႄႈ မီးထၢင်ၽၢႆႇလူင် ထၢင်ၽၢႆႇၼွႆႉဝႆႉၼႃႇမေႃႈ။ သင်ဝႃႈ မႂ်းၶႂ်ႈၵႂႃႇပွႆႇတၢင်ႇတီႈၼႆ မႂ်းၵႂႃႇႁဵတ်းပၼ်ၵဝ်ထၢင်တူႇလႃႇႁင်းၶေႃမႃးလႄႈ ၵႂႃႇႁဵတ်းပၼ်ၵဝ်ထၢင်တူတ်းလႄႈၼႆ ၸွင်ႇႁဝ်းတေႁဵတ်းပၼ်လႆႈ ႁဵတ်းပၼ်လႆႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ၸိူဝ်းသူၵေႃႈ ႁဝ်းဝႃႈ ႁဝ်းငိၼ်းမႃးဢၢႆသဵဝ်ႈၼႆၵေႃႈ ယႃႇပေၸႂ်ၸပ်းဢၢႆသဵဝ်ႈၼၼ်ႉၼႆၵေႃႈ ႁဝ်းပေႃးၵႂႃႇၸႂ်ၸိူဝ်းၸွမ်းမၼ်းၼႆၵေႃႈ ႁဝ်းတေၸၢင်ႈၶမ်ၵႂႃႇၽင်ႇပုၼ်ႉယဝ်ႉၼႆ ၼႆၵေႃႈ ယႃႇပေႁႂ်ႈလႆႈၶမ်ဝႃႈၼႆၼေႃႈ။ ၵေႃႈမႄႈ ၽၢႆႇတႃပဵၼ်ႁၢင်ႈၽၢင်၊ ၽၢႆႇႁူၼႆႉပဵၼ်သဵင်၊ ၽၢႆႇၶူႈၼင်ၼႆႉပဵၼ်ဢၢႆသဵဝ်ႈ ၼႆၵေႃႈမႄႈ ၽၢႆႇၸဵမ်းဝၢၼ်တီႈသူပ်းၼႆၵေႃႈ တေႃႇမိူၼ်ၼၼ်ၼႃႇၼေႃႈ။ တၢင်းၵိၼ်တၢင်းယႅမ်ႉၼႆႉ ႁဝ်းမႃးယူႇတီႈၵၢၼ်တီႈၵျွင်းၼႆႉ ႁႂ်ႈမၼ်းမိူၼ်တီႈႁိူၼ်းႁဝ်း ပဵင်းၼင်ႇဢၼ်ႁဝ်းၶႂ်ႈၵိၼ်ၼၼ်ႉၼႆႉ မၼ်းပဵၼ်မႃး ပိူၼ်ႈၵေႃႈ ႁဵတ်းၸွမ်းၼင်ႇၵူၼ်းၼမ်ၼၼ်ႉၼႆႉ ပိူၼ်ႈမႃးမိုဝ်ႉမိုဝ်ႉၵႅင်ၵႅင်ႁုင်ပၼ်ႁဝ်းၼႆႉၵေႃႈ ၸုမ်းဝေႇယႃႇဝိၸၶဝ်ၼႆႉၵေႃႈ ႁဝ်းပေႃးၼွၼ်း ၶဝ်ဢမ်ႇပႆႇၼွၼ်း၊ ႁဝ်းဢမ်ႇပႆႇလုၵ်ႉ ၶဝ်သမ်ႉပေႃးလုၵ်ႉႁေႁဵတ်းဝႆႉ မုင်ႉသုၵ်းတူမ်ႈပူၺ် ႁုင်လၢၼ်ႉယဝ်ႉၼႆႉ ၸင်ႇသမ်ႉပေႃးႁၢင်ႈႁႅၼ်းဝႆႉထႃႈပၼ်ႁဝ်းယဝ်ႉၼႆႉ ပဵၼ်ႁိုဝ်မႃးၼႆၵေႃႈ ႁဝ်းလူဝ်ႇယိုၼ်ႈၸႂ်ၵိၼ်ၵႂႃႇ ႁႂ်ႈမၼ်းဢိမ်ႇတွင်ႉဢိမ်ႇၼဵင်ႇ ဢိမ်ႇၼဵင်ႇႁဝ်းဝႆႉ။ ပေႃးဝႃႈ ႁဝ်းသမ်ႉၵႂႃႇၸႂ်ၸပ်း ၶဝ်လဵင်ႉၽၵ်းၼႆႉ ပဵၼ်ၼၼ်ပဵၼ်ၼႆလူင်ၼႆ ၵဝ်တႃႉၶႂ်ႈၵိၼ်မဵဝ်းၼၼ်ႉလႃႈၼႆ မႃးၼင်ႈတြႃးၵေႃႈ ၵုမ်ႇၵႂႃႇဝူၼ်ႉလွင်ႈၼၼ်ႉလူးၼႆ ဢၼ်ၼႆႉ သမ်ႉမႃးၶမ်တီႈ ဢရသႃႇၸဵမ်းဝၢၼ်ၼႆႉယဝ်ႉ။ ၸွင်ႇၶမ်ႁႃႉ ဢမ်ႇၶမ်ႁႃႉ။ ၸိူင်ႉၼႆၵေႃႈ ႁဝ်းယႃႇပေႁႂ်ႈမၼ်းလႆႈၶမ် ယေႃးၵီႇၶဝ်ၼေႃႈ။ ဢေႃႈ ပိူၼ်ႈလဵင်ႉႁၢင်ႈမႃး ပေႃးႁဝ်းၵိၼ်ၼႆႉ ပူၼ်ႉၵူင်ၶေႃးၵႂႃႇၼႆၵေႃႈ မၼ်းမိူၼ်ၵၼ်ၵူၺ်းယဝ်ႉဝႃႈ။ ပေႃးပူၼ်ႉၵူင်ၶေႃးၵႂႃႇ ၸွင်ႇမိူၼ်ၵၼ်မူတ်း။ တၢင်းၵိၼ်သထေးၵေႃႈယဝ်ႉ၊ ၶဝ်ႈၽၵ်းသထေးၵေႃႈယဝ်ႉ၊ ၶဝ်ႈၽၵ်းၵူၼ်းၽၢၼ်ၵေႃႈယဝ်ႉ၊ ၶဝ်ႈၽၵ်းၵူၼ်းယွၼ်းၵေႃႈယဝ်ႉ၊ ပေႃးၵိၼ်ပူၼ်ႉၵူင်ၶေႃးၵႂႃႇၼႆ မၼ်းမိူၼ်ၵၼ်မူတ်းၵူၺ်းဝႃႈ။ ၸွင်ႇမိူၼ်ၼႃႇ ဢမ်ႇမိူၼ်ၼႃႇ။ ပေႃးဝႃႈ ယေႃးၵီႇႁဝ်းၶဝ် ဢမ်ႇထၢင်ႇၸႅင်ႈၼႆၵေႃႈ ၸၢမ်းတူၺ်း ၸိူင်ႉၸဝ်ႈၵႆႉဝႃႈၼၼ်ႉၼႃႇ။ ယႅမ်ႉ ႁဝ်းတေၵိၼ်သဵင်ႈ 2 ဝၼ်းၼႆၵေႃႈ ယႅမ်ႉဢေႈ။ ၶႂ်ႈၵိၼ်ၽၵ်းႁင်ၵေႃႈ ယိုတ်ႈသႂ်ႇ ယိုတ်ႈသႂ်ႇ ယိုတ်ႈသႂ်ႇ၊ ၶႂ်ႈၵိၼ်ၼမ်ႉၽၵ်းၵေႃႈ သူတ်ႉသႂ်ႇ ယႅမ်ႉဢေႈ။ မိူဝ်ႈၵမ်းၸမ်တေဢိုၼ်ၼၼ်ႉ ယႃႇပေႁူမ်ႈဢိုၼ်၊ ယိုၼ်ႉဝႆႉဢိတ်း လပ်းတႃႁဝ်းလီလီ။ ယဝ်ႉၵေႃႈ ဢဝ်ထူင်ယၢင် ထူင်ၶွပ်ႇၶႅပ်ႈၼႆႉ မႃးသႂ်ႇ ထူမ်ႁေ ၵီႈထူင်ႁေ လပ်းတႃႁေ ထူမ်သႂ်ႇၼႂ်းၼၼ်ႉဝႆႉ၊ ၶိုၼ်းမႄးဝႆႉတၢင်းၶၢင်ႈႁဝ်း၊ ၶိုၼ်းယႅမ်ႉၵိၼ် ယႅမ်ႉၵိၼ်၊ ၸမ်တေဢိုၼ်ၼေႃႈ ယႃႇပေဢိုၼ်။ ၶိုၼ်းဢဝ်ထူင်ၼၼ်ႉမႃးႁေ ၶၢႆးသႂ်ႇၼႂ်းၼၼ်ႉတိၵ်းတိၵ်း၊ သိမ်းဝႆႉ သိမ်းဝႆႉ။ ပေႃးဝႃႈႁဝ်းမူတ်းၶဝ်ႈႁဝ်း 2 ဝၢၼ်ႇယဝ်ႉၼႆ မႃးၽုၺ်ႇတူၺ်းထူင်ယၢင်ႁဝ်းၼၼ်ႉၼႃႇ၊ ၸွင်ႇဢပႄႇလီတူၺ်း ပိူၼ်ႈႁွင်ႉထူင်ႁင်ၼၼ်ႉ။ ထူင်ယၢင် ထူင်ၶွပ်ႇၶႅပ်ႇ ဝႃႈၵႂၢမ်းတႆးဝႃႈ ၵႂၢမ်းမၢၼ်ႈၶဝ်ဝႃႈႁိုဝ် .X ၼႆဢႃႈ။ တၵႃႇမိူင်းၼၢႆးၼႆႉ မၼ်းဝႃႈ .X မၼ်းပဵၼ်ၵူၼ်းထဝ်ႈ မၼ်းတေၶႂ်ႈၵဝ်းထူၼ်ႈဢိတ်းၵႂႃႇ ၵႂႃႇသိုဝ်ႉတီႈသႅင်ႇသၢဝ်ဢႃႈ ၵႂႃႇသိုဝ်ႉၶူဝ်း ၵႂႃႇသိုဝ်ႉၶူဝ်းၼႆၵေႃႈ ၶူဝ်းသမ်ႉယိပ်းယိပ်းယွႆႈယွႆႈဝႆႉ ဢီႇၼၢင်း ဢီႇၼၢင်း ၶူဝ်းၵေႃႈ ၸိူင်ႉၼႆ ၼမ်ၼႃႇလူး ၸင်ႇမႃးဢမ်ႇသႂ်ႇပၼ်ၵဝ်ၼႂ်းထူင် .X လႃႇ ဝႃႈၸိူင်ႉၼႆ ဝႃႈၼႆၼႃႇ။ ဢေႃႈၼႃႇ လုင်း ပိူၼ်ႈဝႃႈ .X ၶႃႈ မႅၼ်ႈပိူၼ်ႈဝႃႈ .X ၼႆ ၼႆဝႃႈ။ သဵင်မေႃ จุด ႁဝ်းမေႃ ชิด ၵေႃႈ မႂ်းၶႂ်ႈႁူႉဝႃႈ ၼႆၼႃႇ။ ၼႆ ႁဝ်းမႃးၽုၺ်ႇတူၺ်း ဝႃႈႁဝ်းၵိၼ်ယဝ်ႉ ယႅမ်ႉယဝ်ႉၼႆ ႁဝ်းမႃး ဢၼ်ႁဝ်းၶၢႆးသႂ်ႇၼၼ်ႉ ႁဝ်းမႃးယုၵ်ႉႁႂ်ႈတူၺ်း လီလီငၢမ်းငၢမ်း ၸွင်ႇဢၢပ်ႈတေၶႅမ်ႉဝႆႉဢႃႈ။ ၵိၼ်ၽၵ်းႁင်ၵေႃႈ မၼ်းမိူၼ်ၼၼ်ၵူၺ်းယဝ်ႉ၊ ၸွင်ႇတေမိူၼ်ၼႃႇ မိူၼ်ၼႃႇ။ ပေႃးဝႃႈၸိူင်ႉၼႆၵေႃႈ ယေႃးၵီႇႁဝ်းၶဝ် ပႆႇႁၼ်ၼႂ်းတႃၼႆ ပေႃးၺႃးၶီႇၵႃး လုၵ်ႉမိူင်းယႂ်ႇ ႁႂ်ႈၶီႇၵႃးဝႅၼ်ႇၽႂ်းၽႂ်း လူင်းဝတ်ႉၵႂႃႇၽႅဝ်လႃႈသဵဝ်ႈ သမ်ႉၺႃးၵူၼ်းမဝ်းၵႃးၼႆ ႁဵတ်းၼႆၼေႃႈ။ သမ်ႉႁၵ်ႉဢူဝ်ႈဢူဝ်ႈၼႆ ၸွင်ႇယၢမ်ႈႁၼ်။ ႁၵ်ႉၶဝ် ဢၼ်ႁၵ်ႉဢွၵ်ႇမႃးၼၼ်ႉ ၸွင်ႇၶႅမ်ႉ။ ၶဝ်ၵူၺ်းႁႃႉမီး ႁဝ်းဢမ်ႇမီးဢႃႈ။ ၸင်ႇဝႃႈတၢင်းၵိၼ်ၼႆႉ ဢၼ်ၶဝ်ႈၵႂႃႇၼႂ်းတွင်ႉႁဝ်းၼႆႉ မၼ်းမိူၼ်ၵၼ်ၵူၺ်းယဝ်ႉၼႆ ႁဝ်းလူဝ်ႇပွင်ႇၸႂ် ၸင်ႇဝႃႈၵိၼ်သင်ၼႆၵေႃႈ ပေႃးပူၼ်ႉၵူင်ၶေႃးၵႂႃႇ 2 ၼိဝ်ႉယဝ်ႉၼႆ မၼ်းမိူၼ်ၵၼ်မူတ်းယဝ်ႉၼႆ ၼႆႁွင်ႉဝႃႈႁင် ၼႆႁွင်ႉဝႃႈ ဢႃႇႁႃႇရီႇပရိၵုတသၺ်ႇၺႃႇဝႃႈ။ ႁဝ်းလူဝ်ႇလႆႈမီး ဢေႃႈ ၵိၼ်သင်ၵေႃႈယဝ်ႉ ဝႃႈမၼ်းပူၼ်ႉၵူင်ၶေႃးၵႂႃႇတႄႉၵေႃႈ မၼ်းမိူၼ်ၵၼ်ၵူၺ်းၼႆ ႁဝ်းလူဝ်ႇပွင်ႇၸႂ်။ မိူၼ်ၸိူင်ႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ မီးၸဝ်ႈမႁႃႇၵတ်ႉသပၼႆႉ ၸဝ်ႈၼိုင်ႈ မၼ်းၸဝ်ႈၼႆႉ တုင်းသွမ်းၼႆႉ ၵမ်ႈပႃႈၼမ်ၼႆႉ ၵႂႃႇတုင်းတီႈၽႂ်ၼႆႉ ၵႂႃႇတုင်းတီႈၵူၼ်းၽၢၼ်ဝႃႈ၊ ၵႂႃႇတုင်းတီႈၵူၼ်းမီးႁႃႉ ၵူၼ်းၽၢၼ်ၼႃႇ။ ၵႆႉၵႂႃႇတုင်းသွမ်းတီႈၵူၼ်းၽၢၼ်တႃႇသေႇ။ မီးပွၵ်ႈၼိုင်ႈ ၶုၼ်သိၵျႃး တင်းၼၢင်းသုၸႃႇတႃႇ၊ ၶုၼ်ဢိၼ်းလႄႈတင်းၼၢင်းသုၸႃႇတႃႇၼႆႉ သမ်ႉၽၢၼ်ႁဵတ်းပူႇထဝ်ႈၼၢႆးထဝ်ႈ ႁဵတ်းၵူၼ်းၽၢၼ်ၼႆႉ ၵႂႃႇႁဵတ်းႁိူၼ်းဢွၼ်ႇတီႈသုမ်ႉ ဢွၼ်ႇတီႈသၢပ်ႇဝဵင်းၼႆႉၵေႃႈမႄႈ ႁဵတ်းဢၼ်ၼၼ်ႉ ၵူၼ်းၽၢၼ်ၼႆႉ ႁုင်ၶဝ်ႈႁုင်ၽၵ်းဝႆႉယူႇ။ ၸဝ်ႈမႁႃႇၵတ်ႉသပဝႃႈ ဢူဝ်း ႁိူၼ်းပူႇထဝ်ႈၼၢႆးထဝ်ႈၼႆႉ ၽၢၼ်ၼႆႉၼင်ႇၼႆ ၵေႃႈလႆႈၸုၵ်း ႁႂ်ႈလူႇၶၢမ်ႇၶဝ်ႈသွမ်းၶဝ်ၵႂႃႇၼႆ မၼ်းၸဝ်ႈမႃးၸုၵ်း ႁႂ်ႈလူႇၶၢမ်ႇၶဝ်ႈသွမ်း။ ၶုၼ်ဢိၼ်းၼႆႉၵေႃႈ ၽၢၼ်ႁဵတ်းပူႇၽၢမ်းထဝ်ႈ ၵေႃႈဢဝ်ၶဝ်ႈသွမ်းႁႂ်ႈၼၢႆးၼႆႉ ဢဝ်မႃးလွင်းၼႄႇၼႆ ၽိူဝ်ႇဢဝ်မႃးလွင်းသႂ်ႇၼႂ်းသပိတ်ႈမၼ်းၸဝ်ႈၼႆႉ ႁွမ်ပဵၼ်ၶဝ်ႈၽီယူႇ။ ဢူဝ်း ၼႆ ၽိူဝ်ႇတူၺ်းပဵၼ်ၽႂ်ၼႆ မႃးလွင်းသွမ်းၼႆ ဢမ်ႇၸႂ်ႈၵူၼ်းၼူၼ်ႉၼႆၼႆ ၽိူဝ်ႇတူၺ်းၼႆ ပဵၼ်ၶုၼ်ဢိၼ်းဝႃႈ ပဵၼ်ၶုၼ်သိၵျႃးဝႃႈ။ ၸဝ်ႈမႁႃႇၵတ်ႉသပ ထိုတ်ႉပၼ်ဝႃႈၼႆ ႁဵတ်းသင် ၶုၼ်ဢိၼ်း မႂ်းမႃးလၵ်ႉဢဝ်ၵုသူဝ်ႇၵူၼ်းၽၢၼ်ၼႆႉသင် ၼႆဝႃႈ။ မႂ်းသမ်ႉပေႃးလႆႈပဵၼ်ၶုၼ်သိၵျႃး ၶုၼ်ဢိၼ်းဢႃႈ မႂ်းတိုၵ်ႉမႃးႁႃလၵ်ႉဢဝ်ၵုသူဝ်ႇၵူၼ်းၽၢၼ်ယူႇၼႆ ၼႆဝႃႈ။ မႂ်းတၢင်ႇပွၵ်ႈမႂ်းယႃႇပေႁဵတ်း ဝႃႈၼႆတီႈမၼ်းၼႃႇ။ ၶုၼ်သိၵျႃးၶိုၼ်းဝႃႈ ၸိူင်ႉၼၼ် ၸဝ်ႈတီႈၶႃႈ ၶႃႈတပႄးႁဝ်း ပဵၼ်ၶုၼ်ဢိၼ်းၼႆၵေႃႈ ပဵၼ်ၶုၼ်ဢိၼ်းၽၢၼ်ဝႆႉဢေႃႈ ၼႆဝႃႈ။ ႁဵတ်းသင် မႂ်းသမ်ႉဝႃႈၸိူင်ႉၼၼ်ၼႆ။ မိူဝ်ႈၶႃႈႁဵတ်းၵၢၼ် တႃႇၼ သီႇလ ၽႃႇဝၼႃႇ မိူဝ်ႈၶႃႈလႆႈသိူဝ်ႇတၢင်းဝႃႈသင်ဝႃႈ ၸိူင်ႉၼၼ် မၼ်းပဵၼ်ၼွၵ်ႈသႃႇသၼႃႇဝႃႈၼႆ။ ပဵၼ်ၼွၵ်ႈသႃႇသၼႃႇ ၼႂ်းသႃႇသၼႃႇ ၵွပ်ႈပိူဝ်ႈၼွၵ်ႈသႃႇသၼႃႇ ၶႃႈလႆႈလူႇမႃးၼႆ မၼ်းလႆႈလူႇၺႃး သင်ႇၶႃႇရႁၢၼ်း ပုၵ်ႉၵူဝ်ႇၸႅတ်ႈ ပုၵ်ႉၵူဝ်ႇမၢၼ်ႇၼၼ်ႉ လႆႈလူႇၺႃးလႄႈ ၶႃႈႁဝ်းၵေႃႈပဵၼ်ၶုၼ်ၽီၼႆၵေႃႈ ဢမ်ႇၶိုတ်းပိူၼ်ႈဝႃႈ။ ၸိူဝ်းဢၼ်ပဵၼ်ၽီမႂ်ႇ ၸိူဝ်းၼႆႉ ဢၼ်လႆႈမႃးၺႃးသႃႇသၼႃႇၽြႃးပဵၼ်ၸဝ်ႈ လႆႈလူႇလူႇတၢၼ်းတၢၼ်း လူႇၵႂႃႇၼိုင်ႈဢိတ်းၼိုင်ႈဢွတ်းၵူၺ်းၼႆၵေႃႈ တူဝ်ၶဝ်ၼၼ်ႉ ႁိူဝ်ႈလီၶႃႈတပႄးဢေႃႈ။ တၢင်းၵိၼ်တၢင်းယႅမ်ႉၶဝ် တီႈယူႇတၢင်းသဝ်းၶဝ်ၼႆႉ ၶႅမ်ႉႁေၶႃႈတပႄးဢေႃႈ။ ၵွပ်ႈပိူဝ်ႈၸိူင်ႉၼႆ ၶႃႈၵေႃႈ ပေႃးမႃးၸႃႇၶဝ်ၸိူင်ႉၼၼ် ပေႃးမႃးတႅၵ်ႈၶဝ်ၸိူင်ႉၼၼ် ၶႃႈၵေႃႈပဵၼ်ၶုၼ်ၽီၽၢၼ်ဝႆႉဢေႃႈၼႆ။ ၵွပ်ႈပိူဝ်ႈၸိူင်ႉၼႆ ၶႃႈၸင်ႇမႃးႁဵတ်းၼႆလူႇဢေႃႈ။ တၢင်ႇပွၵ်ႈမႂ်းယႃႇပေႁဵတ်းထႅင်ႈၼႆ။ ၼႆႉ ၸဝ်ႈမႁႃႇၵတ်ႉသပၼႆႉ ၵႂႃႇတုင်းသွမ်းတီႈၵူၼ်းၽၢၼ်။ ၵမ်းၼႆႉ ထိုင်ၼင်ႇဝၼ်းၼိုင်ႈ မၼ်းၸဝ်ႈၵႂႃႇတုင်းသွမ်းဢဝ်ၼႆ သမ်ႉၵႂႃႇၺႃးၽႂ်ၼႆ သမ်ႉမီးပူႇတုတ်ႈၵေႃႉၼိုင်ႈဝႃႈ။ လုင်းၵေႃႉပဵၼ်တုတ်ႈ ဢမ်ႇၸႂ်ႈတုတ်ႈႁႅင်ႈ သမ်ႉပဵၼ်တုတ်ႈပိူဝ်ႉဢႃႈ။ ပဵၼ်တုတ်ႈသင်ၵေႃႈ တုတ်ႈပိူဝ်ႉ မိုဝ်းမၼ်းၵေႃႈ ၼွင်ၼွင်ၼႆၼႆလူင်ၼႆၵေႃႈမႃး ၵႂႃႇယွၼ်းမႃး ၼေႃႈ ၵူၼ်းတုတ်ႈ ၵူၼ်းတုတ်ႈ ဢၼ်ဝႃႈၼၼ်ႉ ၸွင်ႇၶဝ်တေမေႃႁုင်ၶဝ်ႈႁင်းၵူၺ်းၶဝ် မေႃ မိုဝ်းၵေႃႈ ပုတ်းပုတ်းႁေ တုတ်ႉတုတ်ႉႁေ ၼႆၼႆ ပွတ်းပွတ်းႁေ။ မူၼ်းတူႉလုမ်ႉႁေ ပေႃးထၢၼ်ႇၵိင်ႇမွၵ်ႇသမ်ႇပေႇၼၼ်ႉၼႃႇၼေႃႈ။ မူၼ်းတူႉလုမ်ႉႁေ ယၢင်မၼ်းၵေႃႈဢွၵ်ႇႁေ မၼ်းၵေႃႈဢမ်ႇၸၢင်ႈႁုင်ၶဝ်ႈ ၵႂႃႇႁႃယွၼ်းပိူၼ်ႈ။ ၵမ်းၼႆႉ ၵူၼ်းတုတ်ႈၵႂႃႇယွၼ်းပိူၼ်ႈဢၼ်ၼၼ်ႉၼၼ်ႉ ၸွင်ႇပိူၼ်ႈတေဢဝ်ၶဝ်ႈဢုၼ်ႇၽၵ်းဢုၼ်ႇပၼ် ပၼ် ပိူၼ်ႈဢဝ်ၶဝ်ႈသၢၵ်ႈၽၵ်းသွႆႈ ဢၼ်ပိူၼ်ႈၵိၼ်သဵင်ႈၸိူဝ်းၼၼ်ႉ ဢၼ်ပိူၼ်ႈလူတ်ႇထွၵ်ႇပႅတ်ႈၸိူဝ်းၼၼ်ႉ ဢဝ်ပၼ်ပူႇတုတ်ႈႁေလႄႈ ပိူၼ်ႈၵေႃႈဢဝ်မႃးလွင်း ဢဝ်မႃးသႂ်ႇပၼ် ၼႂ်းဝၢၼ်ႇၶႆးမၼ်းၼၼ်ႉ။ ဝၢၼ်ႇၵူၼ်းယွၼ်းၼႆႉ ၸွင်ႇၶဝ်လၢင်ႉၶႅမ်ႉ ၸွင်ႇမၼ်းလမ်ၽိုတ်ႉၽိုတ်ႉဢေႃႈ ၶႆမၼ်းၸွင်ႇလမ်ၽိုတ်ႉၽိုတ်ႉဢေႃႈ ၸပ်းဝႆႉဢေႃႈ။ မိူဝ်ႈၼႆႉ ပူႇတုတ်ႈၼႆႉၵေႃႈ မၼ်းၵေႃႈဢမ်ႇၸၢင်ႈလၢင်ႉ ဝႃႈၵိၼ်ၼႆႉ ဢၼ်ၼႆႉ ပိူၼ်ႈမႃးလွင်းမၼ်း ပိူၼ်ႈမႃးသႂ်ႇပၼ်ၼႃႇ ပိူၼ်ႈမႃးပၼ်မၼ်းၼႆၵေႃႈ မၼ်းၵေႃႈၶႂ်ႈၵိၼ်ၼႆၵေႃႈ ၸူၵ်းၵိၼ်ႁေၵႂႃႇ ႁဵတ်းၼၼ်။ ၸဝ်ႈမႁႃႇၵတ်ႉသပ မႃးၸူၵ်းႁိမ်းမၼ်းၼႃႇ ဢေႃႈ ၸဝ်ႈၼႆႉမႃးတုင်းသွမ်းဢၼ်ၼႆႉ ဢႃႇၼၢင်းၸဝ်ႈၼႃႇ ၶဝ်ႈၵေႃႈၼႆႉ မၼ်းၸင်ႇပဵၼ် ၶဝ်ႈၵႂႃႇယွၼ်းပိူၼ်ႈမႃးၵေႃႈ သမ်ႉပေႃးတၢဝ်းၵိၼ်ၽွင်ႈဢဝ် ၽၵ်းၵေႃႈၸိူဝ်းၼႆႉၵေႃႈ သမ်ႉပေႃးယိပ်းၵိၼ်ၽွင်ႈဢဝ်ၼႆ ၵၼ်ႇတေႃးၶႃႈၸဝ်ႈၼႆ။ ၸဝ်ႈမႁႃႇၵတ်ႉသပ ၶၢႆႉၵႂႃႇႁဵတ်းၼိုင်ႈယၢင်ႈၶိုၼ်း ၵႂႃႇၸုၵ်းဝႆႉထႅင်ႈ ႁဵတ်းသင်ၼႆ ၶႂ်ႈမႃးၵုမ်းပၼ်မၼ်းၼႃႇ ၵွပ်ႈပိူဝ်ႈမၼ်းၽၢၼ်ၼႆ ၸၢတ်ႈၼႆႉ ၸၢတ်ႈၼႃႈမႃး မၼ်းလီၼၼ်ႉ ၵၼ်ႇတေႃးၶႃႈၸဝ်ႈၼႆ မၼ်းၸဝ်ႈၶၢႆႉသွင်ၵမ်းသၢမ်ၵမ်း ပူႇတုတ်ႈၼႆႉၵေႃႈ ၸင်ႇဝူၼ်ႉ ဢေႃႈ ႁဵတ်းႁိုဝ်တွင်းပၢၼ်ႇ ၵၼ်ႇတေႃးမၼ်းၸဝ်ႈၵေႃႈ မၼ်းၸဝ်ႈဢမ်ႇၵႂႃႇ မႃးယွၼ်းလူႇၶၢမ်ႇယူႇတိၵ်းတိၵ်းၼႆ မၼ်းၵေႃႈ ပဵၼ်ႁိုဝ်ပဵၼ် ၵဝ်ၵေႃႈဢမ်ႇပႆႇလႆႈၵိၼ်ၵေႃႈ တွင်ႉမႆႈဝႆႉၵေႃႈ တွင်ႉမႆႈၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵဝ်တေလူႇမၼ်းၼႆၵွၼ်ႇၼေႃႈ။ ၸၢတ်ႈၵွၼ်ႇၼႆႉၵေႃႈ ပိူဝ်ႈၵဝ်ဢမ်ႇလူႇလႄႈ ၵဝ်ဢမ်ႇမီးၼႆ ၵဝ်ဢမ်ႇမီးလႄႈ ၵဝ်ဢမ်ႇလူႇၼႆ မၼ်းၸင်ႇပဵၼ်လႆႈယဝ်ႉ။ တေႃႈဝႃႈ ပေႃးၵဝ်လူႇၵႂႃႇ သမ်ႉပဵၼ်ၶဝ်ႈသၢၵ်ႈၽၵ်းသွႆႈ ၶဝ်ႈလၢင်ႈၽၵ်းၵတ်း မၼ်းၸဝ်ႈသမ်ႉတေသုင်းႁိုဝ် ဢမ်ႇသုင်းႁိုဝ်။ မဵဝ်းၶဝ်ၸဝ်ႈၼႆႉ ပဵၼ်တပႄးၽြႃးပဵၼ်ၸဝ်ႈလႄႈ သမ်ႉပဵၼ်ၸိုဝ်ႈသဵင်ယႂ်ႇၼႆ ယူႇၶေးမၼ်းၸဝ်ႈ တေဢဝ်ၵႂႃႇထွၵ်ႇပႅတ်ႈလႄႈ ၵႂႃႇတုင်းၶဝ်ႈသွမ်းသထေးၶဝ်ၵူၺ်းဢဝ်ၵႂႃႇ သထေးၶဝ်ၶုၼ်ၶဝ်ၸိူဝ်းၼႆႉၵူၺ်းဢဝ်ၵႂႃႇၼႆ။ ၼႂ်းၸႂ်ပူႇတုတ်ႈၼႆႉ ဝႃႈၸိူင်ႉၼႆ ၶႂ်ႈလွင်း ဢမ်ႇၶႂ်ႈလွင်း ၶႂ်ႈလူႇ ဢမ်ႇၶႂ်ႈလူႇ ပဵၼ်ႁိုဝ်ပဵၼ်လူႇဢဝ်ဢေႈ ဢၼ်လူႇၼႆႉ ပဵၼ်ပုၼ်ႈၽွၼ်းၵဝ်ၼႆ။ မၼ်းၵေႃႈတင်းၵူဝ်ၵူဝ်ႁႄႁႄ ဢဝ်မႃးလွင်းပၼ်ၼႂ်းသပိတ်ႈ ၸဝ်ႈမႁႃႇၵတ်ႉသပ ဝႃႈလွင်းဢဝ်ၼႆ မဵဝ်းၵူဝ်ၼၼ်ႉၼႃႇ ၼိုင်ႈၵူဝ်ၼိုင်ႈတၢႆ ၼိုင်ႈဢၢႆၼိုင်ႈလူမ်ႉ မၼ်းဝႃႈၼၼ်။ ဝႃႈမၼ်းၸင်ႇလွင်း ၸင်ႇဢဝ်ၶဝ်ႈမၼ်းထွၵ်ႇသႂ်ႇၼႂ်းသပိတ်ႈၸဝ်ႈၼၼ်ႉၼႆ ၽိူဝ်ႇမၼ်းၸၼ်မႃး ၸၼ်ဝၢၼ်ဢွၵ်ႇၼႆ ၵၢပ်ႇၼိဝ်ႉမိုဝ်းဢၼ်ၼႆႉ သမ်ႉမႃးၶွင်ႉၺႃး မိုဝ်းသမ်ႉမႃးၶွင်ႉၺႃးသပိတ်ႈ ပၢၵ်ႇသပိတ်ႈၸဝ်ႈၼၼ်ႉ ၶွင်ႉၺႃးၵေႃႈ သမ်ႉဢဝ်ၼွင်တႅၵ်ႇႁေ သမ်ႉဢဝ်ၵၢပ်ႇၼိဝ်ႉမိုဝ်းႁူင်ႈတူၵ်းဢၼ်ၼႂ်းသပိတ်ႈၼၼ်ႉၼႆဝႃႇ။ ၶိင်းပုရုတ်ႉၼႆႉၵေႃႈဝႃႈ ဢေႃႈ ၽၢႆႇသေလိူဝ် ယိင်ႈၵူဝ်ယိင်ႈတၢႆ ယိင်ႈဢၢႆယိင်ႈလူမ်ႉ မၼ်းပဵၼ်ၵဝ်ၼႆဢေႃႈ ဢမ်ႇၸၢင်ႈႁဵတ်းႁိုဝ် ႁေႃးမိုဝ်းမၼ်းၼႆႉ ၶူပ်းဝႆႉ ၸဝ်ႈမႁႃႇၵတ်ႉသပၵေႃႈၵႂႃႇ မၼ်းၸဝ်ႈတေဢမ်ႇၵိၼ် မၼ်းၸဝ်ႈတေထွၵ်ႇပႅတ်ႈၵူၺ်း ၵဝ်လူႇၵႂႃႇၵေႃႈ မၼ်းၸဝ်ႈတေဢမ်ႇၵိၼ် တေဢမ်ႇလႆႈၵုသူဝ်ႇယူႇၼႆ ၼႂ်းၸႂ်ပုရုတ်ႉဝႃႈၸိူင်ႉၼႆ။ ၸဝ်ႈမႁႃႇၵတ်ႉသပၼႆႉ သမ်ႉႁူႉၸႂ်မၼ်းဢေႃႈ ဢေႃႈ မၼ်းထၢင်ႇဝႃႈ ၵဝ်တေဢမ်ႇၵိၼ်ၶဝ်ႈမၼ်းၼႆၼႆ ၼင်ႇႁိုဝ်မၼ်းတေပဵၼ်ၵုသူဝ်ႇ ၵဝ်တေၵိၼ်ၼႄမၼ်းၵႂႃႇ။ ၸဝ်ႈမႁႃႇၵတ်ႉသပၵႂႃႇ ၽၢႆႇၼႃႈဢိတ်းၵေႃႈ ႁၼ်တႂ်ႈတူၼ်ႈမႆႉဢၼ် မၼ်းၸဝ်ႈၵႂႃႇၼင်ႈႁဵတ်းလီလီငၢမ်းငၢမ်း ၵႂႃႇပၢၵ်ႇပႅတ်ႈ ၵဵပ်းဢဝ် ၵၢပ်ႇၼိဝ်ႉမိုဝ်းပုရုတ်ႉၼႆႉ ဝၵ်ႉဢွၵ်ႇပႅတ်ႈ ဝၵ်ႉဢွၵ်ႇပႅတ်ႈ ဢၢႆႈတီႈဢၼ်ၼုၵ်ႉလိူတ်ႈၼုၵ်ႉယၢင်ၼၼ်ႉ မၼ်းၸဝ်ႈဝၵ်ႉဢွၵ်ႇႁေ ဢဝ်တမ်းဝႆႉႁိမ်းၶၢင်ႈမၼ်းၼႆႉ မၼ်းၸဝ်ႈတဝ်ႈႁေ လီလီၶိုၼ်းမႃးၵိၼ်ၵႂႃႇမူတ်းမူတ်းဝႃႈၼႆ။ ပေႃးပဵၼ်သူၵေႃႈဝႃႈၼႆ ၸွင်ႇဢၢပ်ႈတေၵိၼ်လႆႈ ၸိူင်ႉတၵ်ႉသဵင်လႆႈယူႇၼေႃႈ။ ပေႃးပဵၼ်သူၵေႃႈဝႃႈ ပေႃးႁၼ်ၸိူင်ႉၼၼ်ၼႆ ပေႃးမႃးၽိုၼ်ႉတူၺ်းၼႆတႄႉ ၼႆဝႃႈၼႃႇ ၽႂ်ဢွၵ်ႇမႃးၵမ်းလဵဝ်ၼႆၼႃႇ။ ၼႆႉ ၶဝ်ၸဝ်ႈၼႆႉပဵၼ် ရႁၼ်းတႃႇ ဢႃႇႁႃႇရေႇပရိၵုလသိၺ်ႇၺႃႇၼႆႉ ၶဝ်ၸဝ်ႈမေႃဝႆႉဝၢင်းၸႂ်ဢေႃႈ။ ပေႃးၵိၼ်ႁေပူၼ်ႉၵူင်ၶေႃးၵႂႃႇ မၼ်းမိူၼ်ၵၼ်ၵူၺ်းယဝ်ႉၼႆ ပဵၼ်ႁိုဝ်ၵေႃႈယဝ်ႉၼႆ ၶဝ်ၸဝ်ႈယိူၼ်းၸႂ်ၵိၼ်ၵႂႃႇ။ ၸင်ႇဝႃႈ ၸိူဝ်းႁဝ်းဝႃႈ ၵေႃႈပဵၼ်တပႄးၽြႃးပဵၼ်ၸဝ်ႈၼႆ ပိူၼ်ႈလဵင်ႉသင်ၼႆၵေႃႈ ႁဝ်း လူဝ်ႇလႆႈယိူၼ်ႉၸႂ်ႁေ ၵိၼ်ၸွမ်းဢၼ်ၼၼ်ႉၵူၺ်းၼႆ ယႃႇပေၵႂႃႇၸႂ်ၸပ်း ရသတၼ်ႇႁႃႇၼၼ်ႉ ယႃႇပေႁႂ်ႈလႆႈမီးဝႃႈ။ ပေႃးၸႂ်ၸပ်းၸိူင်ႉၼၼ်ၼႆ ႁဝ်းႁဵတ်းၵၢၼ်တြႃးၵေႃႈ မၼ်းဢမ်ႇၸၢင်ႈလႆႈ ၸွင်ႇလႆႈၸၢင်ႈလႆႈ ဢမ်ႇၸၢင်ႈလႆႈ။ ၸင်ႇဝႃႈ တၢင်းၵိၼ်တၢင်းယႅမ်ႉ ဢၼ်ဝႃႈၼၼ်ႉ ႁဝ်းယႃႇပေၵႂႃႇၸႂ်ၸပ်းၼေႃႈ။ ပိူၼ်ႈလဵင်ႉသင်ၵေႃႈ ႁဝ်းၵိၼ်ဢၼ်ၼၼ်ႉ ပေႃးပဵၼ်ၸိူင်ႉၼၼ်ၼႆ ၸႂ်ႁဝ်းသင်တေယဵၼ်ၼႃႇ။ ၵမ်းၼႆႉ ဢမ်ႇႁူႉလႆႈ ယူႇယေႃးၵီႇၶဝ် သမ်ႉယၢမ်ႈၵိၼ်ၶဝ်ႈဢုၼ်ႇၽၵ်းဢုၼ်ႇ ႁိုဝ်သမ်ႉ ယၢမ်ႈၵိၼ်ၶဝ်ႈၼႂ်းသႅင်ႇ ၸိူင်ႉႁဝ်းၵွႆႈဝၢင်းၼေႃႈ၊ ယၢမ်ႈၵိၼ်ၶဝ်ႈၼႂ်းသႅင်ႇၼေႃႈ တဝ်ႈဝႃႈ။ ႁႃႉ မိူၼ်ၸိူင်ႉ ၸဝ်ႈၸၢင်းတူင်ႇလၽႃႉပၢင်း မုၼ်ၸဝ်ႈထဝ်ႈတူင်ႇလၽႃႉ မႃးၼုင်ႈတူင်ႇလၽႃႉ မႃးယူႇတီႈၵျွင်း ၸဝ်ႈသၢင်ႇၶဝ်ၵေႃႈ ဢဝ်ၵႅင်ႈသွမ်းမႃး ဝႃႈၶိုၼ်းမႃးၵိၼ် သမ်ႉၶိုၼ်းမႃးဢုၼ်ႇၼၼ်ႉၼႃႇ မႃးတမ်းဝႆႉပၼ်တီႈသြႃႇၸဝ်ႈလူင်။ သြႃႇၸဝ်ႈလူင်ၼႆႉ ဢမ်ႇတၵ်ႉသဵင်ၵိၼ် မီးသင်ၵေႃႈၵိၼ်ဢၼ်ၼၼ်ႉ။ မုၼ်ၸၢင်းတူင်ႇလၽႃႉၼႆႉ သမ်ႉယိူၼ်ႉလႆႈ မႃးၵိၼ် ဝၼ်းလႂ်ဝၼ်းလႂ်ၵေႃႈ ၺႃးၶဝ်ႈလၢင်ႈၽၵ်းၵတ်းၼႆၼႃႇ ၶဝ်ႈၵတ်းၽၵ်းလၢင်ႈ ၶဝ်ႈလၢင်ႈၽၵ်းၵတ်း ႁဵတ်းၼႆလဵၵ်ႉလဵၵ်ႉ ၼႂ်းၸႂ်မၼ်း ဝူၼ်ႉဝူၼ်ႉၼႆ ဢွၵ်ႇသူပ်းမၼ်းလၢတ်ႈမႃး တႃႉၶႂ်ႈၵိၼ်ၶဝ်ႈၼႂ်းသႅင်ႇလႃႈ ၼႆႉ မၼ်းၶႂ်ႈၵိၼ်ၶဝ်ႈၵႃႈလႂ် တႃႉၶႂ်ႈၵိၼ်ၶဝ်ႈၼႂ်းသႅင်ႇလႃႈ ၼႆႉ ၶႂ်ႈၵိၼ်ၶဝ်ႈၼႂ်းသႅင်ႇလႃႈ ဝႃႈလၢႆဝၼ်းလၢႆဝၼ်း ၸဝ်ႈသြႃႇၵေႃႈ တေၶၢၼ်ႉငိၼ်းဢဝ်ယဝ်ႉ။ မဵဝ်းရႁၢၼ်းဢၼ်ၼၼ်ႉ သၼ်ႇထုၵ်ႉတိသၼႆႉ ပိူၼ်ႈလဵင်ႉသင် ပိူၼ်ႈမႃးလူႇသင်ၵေႃႈ တေလႆႈႁၢင်ႉၸႂ်ၸွမ်းဢၼ်ၼၼ်ႉ။ ဢၼ်တူင်ႇလၽႃႉၼႆႉ သမ်ႉဢမ်ႇႁူႉၼၼ်ႉၼႃႇ သမ်ႉဢွၵ်ႇသူပ်းမႃး တႃႉၶႂ်ႈၵိၼ်ၶဝ်ႈၼႂ်းသႅင်ႇလႃႈ ၼႆလဵၵ်ႉလဵၵ်ႉ။ သြႃႇၸဝ်ႈလူင်ၵေႃႈ ဢိူဝ်ႈ ပဵၼ်သင်ၸဝ်ႈထဝ်ႈဢိူဝ်ႈ မိူဝ်ႈၽုၵ်ႈၼႆႉ ႁဝ်းတေလဵင်ႉၸဝ်ႈၶဝ်ႈၼႂ်းသႅင်ႇၵႂႃႇ။ ဢၼ်ၼၼ်ႉ မၼ်းၸူမ်းလူင်ပႅတ်ႈဝႆႉၼႆ ၵၢင်ၼႂ်ဝူမ်ႈလုၵ်ႉၵိၼ်သွမ်းဢၼ်ၼႆႉၼႃႇ။ ၵၢင်ၼႂ်ဝူမ်ႈလုၵ်ႉၵိၼ်သွမ်းဢႃႈ သွမ်းဝၼ်းလႄႈ ႁဝ်းတေလႆႈၺႃးၶဝ်ႈၼႂ်းသႅင်ႇဢဝ်ႁေ ၼႆ ဢၢပ်ႇၼမ်ႉမႄႈလီလီငၢမ်းငၢမ်း။ ၸဝ်ႈသၢင်ႇၶဝ်တွႆႇၸီႉၸီႉသုင်းသွမ်းဝၼ်းဢဝ်ၼႆ မၼ်းၵေႃႈဢၢပ်ႇၼမ်ႉႁေၶျႃႉမႃး။ ၸဝ်ႈသြႃႇဝႃႈတီႈၸဝ်ႈသၢင်ႇၵပ်ႉပီႇၶဝ် ဢိူဝ်ႈ ၸဝ်ႈသၢင်ႇၵပ်ႉပီႇမႃးၼႆ သွင်ၵေႃႉလူးၼႆ ဢေႃႈၼႆ ၸဝ်ႈၵေႃႈဝႃႈ ဢိူဝ်ႈ သူၶိုၼ်ႈၵၼ်ၼႂ်းၵၢင်ႉသႅင်ႇၵၢင်ႉမွင်းလူးၼႆ ဝႃႈၼႆၼႃႇ။ ဢဝ်လူင်းမႃးသႅင်ႇၼႆ သွင်ၵၢႆၼႆ ၼႆၼႃႇ။ ဢဝ်လူင်းမႃး မႃးတမ်းပၼ်တီႈၼင်ႈၸဝ်ႈထဝ်ႈၼႆႉၼႆ ဢတႃႇၽၢၵ်ႇၼၼ်ႉ ဢဝ်ၶဝ်ႈတၵႃႉၶဝ်ႈၼႆႉ သႂ်ႇဝႆႉပၼ်တဵမ်တဵမ်ဢႃႈ။ ဢတႃႇထႅင်ႈၽၢၵ်ႇၼၼ်ႉ ဢဝ်ၽၵ်းတၵႃႉၽၵ်းသႂ်ႇလေႃးၵၼ်မူတ်းဢႃႈ တမ်းပၼ်တီႈၼင်ႈမၼ်းၼႃႇ။ ၽိူင်မႃး ၽႅဝ်မႃး တေလႆႈၵိၼ်ၶဝ်ႈၼႆ ၸိူင်ႉၼင်ႇမုၼ်ၸဝ်ႈဝႃႈ မိူဝ်ႈဝႃးၼေႃႈၵႂႃႇၼႆ မႃးၼင်ႈတီႈၼင်ႈ ၽိူဝ်ႇမႃးတူၺ်း ၼၢင်းၵူတ်ႉလူင်ဢဝ်ၵေႃႈမႄႈ ဝၢႆႇတူၺ်းတၢင်းၸဝ်ႈလႄႈၶဝ် ႁိုဝ် ႁဵတ်းဢၼ်ၼႆႉ ႁဵတ်းဢၼ်ၼႆႉၼႃႇ။ ၸဝ်ႈသြႃႇဝႃႈ ဢိူဝ်ႈ ၽႂ်ႁဵတ်းၵေႃႈယဝ်ႉၵႂႃႇ ၸင်ႇဝႃႈ ၸဝ်ႈၶႂ်ႈၵိၼ်ၶဝ်ႈၽၵ်းၼႂ်းသႅင်ႇၼႆလႃႇ ၼႆဝႃႈၼႆၼႃႇ။ ယေႃးၵီႇၶဝ်လႃႇ ၸွင်ႇၶႂ်ႈၵိၼ်ၶဝ်ႈၽၵ်းၼႂ်းသႅင်ႇ ၵေႃႈၶႂ်ႈၵိၼ် ယုၵ်ႉမိုဝ်း ႁႃႉ ယုၵ်ႉမိုဝ်းၼႆၼႆ ၵေႃႈၶႂ်ႈၵိၼ် ယင်းသမ်ႉႁဵတ်းၼႆဝႆႉၼေႃႈ။ ပေႃးၶႂ်ႈၵိၼ် လူမ်လူမ်မႃးလၢတ်ႈၸဝ်ႈ ၸဝ်ႈတေလၢတ်ႈပၼ် ဝေႇယႃႇဝိတ်ႉၸၶဝ်။ တၢင်းၵိၼ် တၢင်းၵိၼ်ၼႆႉ ဢႃႇႁႃႇရေႇပတိၵုလသၺ်ႇၺႃႇၼႆႉ ႁဝ်းယႃႇပေၸႂ်ၸပ်း၊ တၢင်းသူပ်းၵေႃႈ ယႃႇပေၸႂ်ၸပ်း။ ၵမ်းၼႆႉ တီႈတူဝ် ဢၼ်ပဵၼ်ၽုတ်ႉထပႃႇယုင်ႇၼႆႉၼေႃႈ၊ ရူႇပႃႇယုင်ႇ ယသႃႇယုင်ႇ ၵၼ်ႇယုင်ႇ ၽုတ်ႉထပႃႇယုင်ႇၼႆႉ ဢၼ်ၼႆႉၵေႃႈ ယႃႇပေၸႂ်ၸပ်း။ ၵမ်းၼႆႉ ႁဝ်းမႃးၼင်ႈၵၼ်တြႃးယဝ်ႉၼႆ ယေႃးၵီႇႁဝ်းၶဝ် ပေႃးဝႃႈ ႁဝ်းၼင်ႈႁိုင်မႃးၼႆ တီႈတူဝ်ႁဝ်းၼႆႉ ၸွင်ႇၵူၼ်ႉႁႃႉ ဢမ်ႇၵူၼ်ႉၼႃႇ၊ ၸွင်ႇၸဵပ်း ဢမ်ႇၸဵပ်း၊ ၸွင်ႇလိူတ်ႇ ဢမ်ႇလိူတ်ႇ၊ ၸွင်ႇမႆႈ ဢမ်ႇမႆႈ၊ ၸွင်ႇတုၵ်ႉၶ ၸွင်ႇတုၵ်ႉၸႃႉ မႃးၸႃႉဢိတ်းၼႃႇ။ ဝႆႉၵႃႈၸဵပ်းတူဝ်ၸဵပ်းၶိင်း ပေႃးၸဵပ်းမႃးၸိူင်ႉၼၼ်ယဝ်ႉၼႆ သမ်ႉၸၢင်ႈႁဵတ်းႁိုဝ်ၵႂႃႇၶမ်ၽင်ႇပုၼ်ႉၼႆ ၼႂ်းၸႂ်ယေႃးၵီႇၶဝ် သမ်ႉမုင်ႈမွင်းဝႃႈ ဢလူဝ်း ၵဝ်ၼင်ႈပွၵ်ႈၼႆႉ ပေႃးဢမ်ႇသင်ႇထုၵ်ႇ ပေႃးမႃးၵိၼ်ၸႂ် ဢလူဝ်း ဢီႈသင်ၶႅမ်ႉမိူၼ်မိူဝ်ႈၸဝ်ႉၵျႃႉမေႃးၼႆ ၵႂႃႇၸႂ်မုင်ႈမွင်းဢၼ်ၼႆ ၵႂႃႇၸႂ်မုင်ႈမွင်းမိူဝ်ႈၸဝ်ႉ မိူဝ်ႈတိုၵ်ႉတေၼင်ႈၼၼ်ႉၼႆတႄႉ မၼ်းၸဵပ်းလႄႈ မိူဝ်ႈတိုၵ်ႉတေၼင်ႈ ၸွင်ႇၸဵပ်း မိူဝ်ႈတိုၵ်ႉတေၼင်ႈၼၼ်ႉ ၸဵပ်းယဝ်ႉ သမ်ႉၵႂႃႇမုင်ႈမွင်း ဢလူဝ်း သင်ပဵၼ်ၸိူင်ႉမိူဝ်ႈၸဝ်ႉၼၼ်ႉ ၵျႃႉမေႃးၼႆ ၼႆၵေႃႈ ၵႂႃႇၸပ်းၽင်ႇပုၼ်ႉဢဝ် ၵႂႃႇၸပ်းၽင်ႇလႂ် ၼႆၵေႃႈ ႁဝ်းတေဢမ်ႇလႆႈပဵၼ်ၸႂ်ၸိူင်ႉၼၼ် ယေႃးၵီႇႁဝ်းၶဝ် ႁဝ်းၼင်ႈႁေ တုၵ်ႉၶဝေႇတၼႃႇပေႃႇမႃး ဢၼ်ဝႃႈၼၼ်ႉ ဢမ်ႇၸႂ်ႈလႄႈဝႃႈ လူဝ်ႇႁႂ်ႈမၼ်းႁၢႆ မၼ်းဢမ်ႇႁၢႆလႆႈၵူၺ်း ၼေႃႈ။ ဝေႇတၼႃႇၼႆႉ မႃးမဵဝ်းၼိုင်ႈၵေႃႈ မၼ်းတေမႃးမဵဝ်း သုၶဝေႇတၼႃႇ တုၵ်ႉၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ မၼ်းတေလႅၵ်ႈလၢႆႈၵၼ်မႃးတိၵ်းတိၵ်းဢႃႈ ၼေႃႈ။ ဝေႇတၼႃႇၵဝ်ၼႆႉ ႁႂ်ႈမၼ်းႁၢႆပႅတ်ႈၼႆ မၼ်းဢမ်ႇမီးႁေပွၵ်ႈ ပဵၼ်မဵဝ်းၼိုင်ႈၵေႃႈ မၼ်းတေပဵၼ်မဵဝ်းၼိုင်ႈ။ တႄႇဝႃႈ ဢၼ်ႁဝ်း ဢမ်ႇၶႂ်ႈလႆႈဢိတ်းၼၼ်ႉၼႆႉ မၼ်းပဵၼ်သင်ၼႆ ပဵၼ်တုၵ်ႉၶဝေႇတၼႃႇ။ ပဵၼ်သင်ၵေႃႈ ဢၼ်ၸဵပ်းၶိုၼ်ႈၵူၼ်ႈမူၺ်ယူႇယၢပ်ႇၼႆႉ ၽႂ်ၵေႃႈဢမ်ႇၶႂ်ႈလႆႈသေၵေႃႉ။ ၸွင်ႇၶႂ်ႈလႆႈ ဢမ်ႇၶႂ်ႈလႆႈၵေႃႈ သမ်ႉၺႃး ၸွင်ႇၺႃး ဢမ်ႇၺႃး။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈ မၼ်းမိူၼ်ၸိူင်ႉႁဵပ်း မုတ်းဢွၵ်ႇမႃးၼႂ်းလိၼ်ၼၼ်ႉ မၼ်းတိုၼ်းပႃးလိၼ်မႃးၼၼ်ႉ တူဝ်ၶၼ်ႇထႃႇႁဝ်းၼႆႉၵေႃႈ မၼ်းၵေႃႈတိုၼ်းပႃးမႃး တုၵ်ႉၶဝေႇတၼႃႇၼႆႉ မၼ်းတိုၼ်းမီးဢႃႈ။ ႁဝ်းပၢႆႈတၢၼ်ႇလႂ်ၵေႃႈ မၼ်းလွတ်ႈလႆႈ ၸွင်ႇတေလွတ်ႈ။ ႁဝ်းပၢႆႈၵႂႃႇယူႇလႃႈသဵဝ်ႈ ၸွင်ႇတေလွတ်ႈ။ ႁဝ်းၼင်ႈႁႂ်ႈမၼ်းၸဵပ်း ႁဝ်းပၢႆႈၵႂႃႇယူႇတီႈၼွၼ်းႁဝ်း ၸွင်ႇတေလွတ်ႈ။ ႁဵတ်းႁိုဝ်ၵေႃႈ မၼ်းလွတ်ႈလႆႈ။ ၵမ်းလိုၼ်းသုတ်းမႃး ထိုင်တီႈႁဝ်းၸမ်တၢႆမႃးၼႆၵေႃႈ ႁဝ်းၵေႃႈတေလႆႈၺႃးမၼ်းလီလီငၢမ်းငၢမ်းႁေ မၼ်းတေဢမ်ႇႁဵတ်းႁိုဝ်ၵေႃႈ မၼ်းဢမ်ႇလွတ်ႈလႆႈ။ ၸွင်ႇတေဢၢပ်ႈလွတ်ႈလႆႈ။ ပၢႆႈၵႂႃႇယူႇၼိူဝ်လူမ်း ၸွင်ႇတေၸၢင်ႈ။ ဢမ်ႇၸၢင်ႈ။ ၵႂႃႇၼင်ႈၼိူဝ်ၼမ်ႉၵေႃႈ မၼ်းဢမ်ႇၸၢင်ႈ၊ မၼ်းတေၸဵပ်းယူႇၵူၺ်းၼႃႇ။ ႁဵတ်းႁိုဝ်ၵေႃႈ မၼ်းဢမ်ႇလွတ်ႈလႆႈ။ သင်ဝႃႈႁဝ်းလူဝ်ႇႁူႉသင် ဝေႇတၼႃႇၼႆႉၼႆ ႁဝ်းတေလႆႈႁူႉၸၵ်း ၵျေးၸူးမၼ်းဝႃႈ ယေႃးၵီႇၶဝ် တေလႆႈႁူႉၸၵ်းသင်ၵေႃႈ တေလႆႈႁူႉၸၵ်းၵျေးၸူးမၼ်းၼႆႉ။ ၸၢမ်းဝႃႈ တုၵ်ႉၶဝေႇတၼႃႇ ၸဵပ်းၼႆႉ ဢမ်ႇပေႃႇမႃးၼႆ ယေႃးၵီႇၶဝ် ၸႂ်ႁဝ်းၼႆႉ မၼ်းၼိမ်လႆႈ ၸွင်ႇၼိမ်လႆႈ။ ၼိမ်။ ၸဝ်ႈၶဝ်ၸႂ်ႈ ယေႃးၵီႇၶဝ် ဢဝ်လူမ်းၶဝ်ႈလူမ်းဢွၵ်ႇလႄႈၼႆႉ ဢဝ်ယူႇ ၼိုင်ႈၵမ်း သွင်ၵမ်း 10 ၵမ်းၵေႃႈ ဢမ်ႇတၼ်းတဵမ် ၶဝ်ႈယဝ်ႉ ဢွၵ်ႇယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉ ၶဝ်ႈယဝ်ႉ ဢွၵ်ႇၵႂႃႇတႄႉတႄႉယဝ်ႉ။ ၵႂႃႇၽႅဝ်ၵႃႈလႂ်ၵႃႈလႂ် မူႇၵႂႃႇတၢင်းႁိုင်ပႆႇလႄႈ ယူႇၵမ်းၼိုင်ႈ သတိလႆႈ ဢူဝ်ႈ မၼ်းၵေႃႈလီ ၶိုၼ်းမႃးဢဝ်မႃးၶိုၼ်း ၶဝ်ႈယဝ်ႉ ဢွၵ်ႇယဝ်ႉ ၶဝ်ႈယဝ်ႉ ဢွၵ်ႇၵႂႃႇတႄႉတႄႉထႅင်ႈဢႃႈ။ ၸွင်ႇပဵၼ်ၼၼ်ၼႃႇ။ ၸႂ်ႁဝ်းၼႆႉ မၼ်းၼိမ်လႆႈဝႃႈ ၼႆႉ မၼ်းပဵၼ်သိင်ႇတီႈ စိတ်ႉတမ်ႇၼႆႉ ၸႂ်ၼႆႉ မၼ်းပဵၼ်မဵဝ်းဝူၼ်ႉၼႃႇ ဝူၼ်ႉလီလီ ၵူၺ်းၵႃႈ ပေႃးဝႃႈ တုၵ်ႉၶဝေႇတၼႃႇ ၸဵပ်းၼၼ်ႉ ပေႃႇပဵၼ်မႃးယဝ်ႉၼႆ ၽွင်းမိူဝ်ႈၼၼ်ႉ ၸင်ႇဝႃႈ ၵႂၢမ်းတႆးႁဝ်း ဝႃႈၸိူင်ႉႁိုဝ်ၼႆ ၸဵပ်းမီးတီႈလႂ် ၸႂ်မီးတီႈၼၼ်ႈဝႃႈ။ ၵႂၢမ်းတႆးႁဝ်း ဝႃႈၸိူင်ႉႁိုဝ်ၵေႃႈ ပေႃးဝႃႈမၼ်းၸဵပ်းမႃးယဝ်ႉၼႆ လွမ်တူၺ်း ယေႃးၵီႇၶဝ် ၼႃႈၽၢၵ်ႇၶဝ် ၶႂ်ႈႁူႇမႃးဢိတ်းၼိုင်ႈယဝ်ႉ၊ ၼင်တႃၵေႃႈ ၶႂ်ႈယုပ်းမႃးဢိတ်းၼိုင်ႈယဝ်ႉၼႆ ၸႂ်ၵေႃႉၼႆႉတႄႉ ၸႂ်မၼ်းလႄႇ ၸွင်ႇတေလႄႇ လႄႇ ၸႂ်မၼ်းၵေႃႈ မၼ်းလႄႇ မၼ်းၵေႃႈမီးတီႈၸဵပ်းၼၼ်ႉၼႃႇ ၵေႃႈမီးၵႃႈလႂ်။ ၸင်ႇဝႃႈ ၸဵပ်း တုၵ်ႉၶဝေႇတၼႃႇ ဢၼ်ပေႃႇမႃးၼႆႉ မၢႆၼိုင်ႈ မၼ်းႁဵတ်းသင်ပၼ်ႁဝ်းၼႆ မၢႆၼိုင်ႈ ႁဵတ်းႁႂ်ႈၸႂ်ႁဝ်းၼိမ်ဝႃႈ၊ မၢႆၼိုင်ႈၼႆႉ ႁဵတ်းႁႂ်ႈႁဝ်းသတိဝႃႈ၊ မၢႆၼိုင်ႈၼႆႉ ႁႂ်ႈႁဝ်းဢီႈသင်ၵေႃႈ ႁႂ်ႈႁဝ်းမီးသတိ။ မၢႆသွင်ၼႆႉ ႁဵတ်းႁႂ်ႈၸႂ်ႁဝ်းၼိမ်ဝႃႈ၊ မၢႆသွင်ၼႆႉသမ်ႉ ႁဵတ်းႁႂ်ႈၸႂ်ႁဝ်းၼိမ်။ ၸႂ်ႁဝ်းၼႆႉ ၵႂႃႇၸပ်းၵူႈတီႈၸဵပ်းၼၼ်ႉ ၽၢတ်ႇမၼ်းႁႂ်ႈဢိတ်းဢႃႈ၊ ၸွင်ႇၽၢတ်ႇဢဝ်ႁိုဝ် ၵႂႃႇမီးယူႇၵႃႈပုၼ်ႉ။ ၽွင်းမိူဝ်ႈမၼ်းၸဵပ်းယူႇၼၼ်ႉ ယေႃးၵီႇၶဝ် တိုၵ်းသူၼ်းပၼ်ၸႂ်လႃႈ ၵႂႃႇလႃႈ ၵႂႃႇလႃႈ ၵႂႃႇလႄႇၵႂႃႇၸႂ်လၢၼ်မႂ်းႁေ ၵမ်းၼႆႉ ၼႂ်းမိူင်းၸဵပ်းၼႆႉ ၸွင်ႇၵႂႃႇ ၵႂႃႇ ၸိူဝ်းပဵၼ်ၵူၼ်းၼုမ်ႇၼၼ်ႉ ဢလူဝ်း ၸဵပ်းပေႃးတၢၼ်ႇၼႆႉ မႃးၵႂႃႇႁၢမ်းၵႃႇရႃႇဢူဝ်ႇၵေႇ ပုၵ်ႈလႃႈၼႃႇ မၼ်းမႃးၵႂႃႇ ၸွင်ႇၵႂႃႇ ၸႃႉ ပေႃးတေၸဵပ်းၼႆႉ ဢၼ်ၼႆႉဢႃႈ မၼ်းၸင်ႇတေလႆႈသမႃႇထိ ၼေႃႈ။ ပေႃးဢမ်ႇမီးတုၵ်ႉၶဝေႇတၼႃႇၼႆ မၼ်းဢမ်ႇလႆႈသမႃႇထိလႆႈ။ ၸင်ႇဝႃႈ ႁဝ်းၸဵပ်း ႁဝ်းၸဵပ်း ဢၼ်ၼၼ်ႉ ၵွပ်ႈပိူဝ်ႈသင် ႁဝ်းသမ်ႉၸဵပ်း ႁဝ်းသမ်ႉႁူႉမၼ်းၸဵပ်းၼၼ်ႉၼႆ ၵွပ်ႈပိူဝ်ႈႁဝ်းမီးပႃႇရမီႇ တႃႇတေလႆႈတြႃး ဝႃႈၼႆ ယေႃးၵီႇၶဝ် ၼေႃႈ။ ပေႃးဢမ်ႇမီးပႃႇရမီႇ တႃႇတေလႆႈတြႃးၼႆ မၼ်းၼင်ႈၼႆၵေႃႈ မၼ်းၸဵပ်းၵူၺ်းၼၼ်ႉၼႃႇ။ ယႃႇပေၵႂႃႇၶွႆမဵဝ်းၼၼ်ႉၼႃႇ။ ႁၢင်ႈၶႂ်ႈၶွႆဢဝ်တေႃႈဝႃႈ မၼ်းဢမ်ႇမီးၸိူဝ်ႉ တႃႇတေလႆႈတြႃးၼႃႇ၊ မၼ်းဢမ်ႇမီးၺၢၼ်ႇ တႃႇတေလႆႈတြႃး။ ပေႃးဝႃႈႁဝ်းတူၺ်းၼိုင်ႈ ဝေႇတၼႃႇႁဝ်းၵျၢမ်းမႃးၼၼ်ႉ မၼ်းပွင်ႇဝႃႈ ႁဝ်းၸမ်လႆႈတြႃးလူး ပွင်ႇၼႆ ပွင်ႇၸႂ်ၸိူင်ႉၼႆ။ မၼ်းတေမႃးမတ်ႉပၼ်ၸႂ်ႁဝ်းတေၼိမ် ထႅင်ႈပိူင်ၼိုင်ႈ တေမႃးထႅင်ႈပၼ်ၶၼ်ႇထီႇႁဝ်း ဢၼ်ၼႆႉ တေမႃးထႅင်ႈပၼ်သင်ႁဝ်းၵေႃႈ ၶၼ်ႇထီႇႁဝ်းၼႆႉ မၼ်းတေမီးမႃးယႂ်ႇမႃး ၵွပ်ႈပိူဝ်ႈၸဵပ်းၼႆႉ ဢေႃႈ ယိူၼ်ႉလႄႈ ယိူၼ်ႉလႄႈ ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉၼႆႉ မၼ်းတေမႃးၸႂ်ႁဝ်းယဵၼ်ၼႃႇ။ ပေႃးၽိုၵ်းယိူၼ်ႉ ၽိုၵ်းယိူၼ်ႉ ၽိုၵ်းယိူၼ်ႉမႃးၼႆႉ မၼ်းတေမႃးထႅင်ႈပၼ်ၶၼ်ႇထီႇႁဝ်းဢေႈ သမ်ႉ တေမႃးလပ်ႉပၼ်ၺၢၼ်ႇႁဝ်း ဝႃႈၼႆ ယေႃးၵီႇႁဝ်းၶဝ် တေမႃးလပ်ႉပၼ်သင်ႁဝ်းၵေႃႈ လပ်ႉၺၢၼ်ႇႁဝ်း။ ၺၢၼ်ႇႁဝ်းၼႆႉ ပေႃးမၼ်းလပ်ႉတီႈၸဵပ်းၼႆ မၼ်းၼၢၼ်းၽၢႆၼႃႇ ယေႃးၵီႇႁဝ်းၶဝ်။ ၵႂႃႇလပ်ႉတၢင်ႇတီႈၼႆ မၼ်းၼၢၼ်းၽၢႆဢႃႈ။ ၵႂႃႇလပ်ႉတီႈလူမ်းၶဝ်ႈလူမ်းဢွၵ်ႇၼႆၵေႃႈ မၼ်းၼၢၼ်းၽၢႆဢႃႈ။ ၶွင်မၼ်းၶျေႃးဝႆႉလႄႈ ၼႃႇ မၼ်းဢမ်ႇပေႃးၸႃးၼႃႇ။ ပေႃးမႃးၺႃးမၢၵ်ႇႁိၼ်ၸႃးၸႃးၼႆတႄႉ မၼ်းၸဵဝ်းၽၢႆ။ ၸွင်ႇတေၸဵဝ်းၽၢႆ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းယႃႇပေၵူဝ်မၼ်း တုၵ်ႉၶဝေႇတၼႃႇမႃးၼႆႉ ဢေႃႈ မၼ်းတေမႃးပၼ်ၵဝ်တြႃးယဝ်ႉၼႆ ႁဝ်းလူဝ်ႇပႂ်ႉဢဝ်မၼ်းလီလီ ႁဵတ်းၵေႃႉမၼ်းၼႆႉ။ ပေႃးႁဵတ်းၵေႃႉမၼ်းႁိုင်မႃးၼႆ ဝၢႆးၼႆႉ ပေႃးဢမ်ႇမီးတုၵ်ႉၶဝေႇတၼႃႇၼႆ ၶႂ်ႈၶၢၼ်ႉၵႂႃႇၵွၼ်ႇၼႃႇ ယေႃးၵီႇႁဝ်းၶဝ်ၼေႃႈ။ မိူဝ်ႈတိုၵ်ႉတႄႇၼႆႉတႄႉ ႁဝ်းတိုၵ်ႉၵူဝ်မၼ်းၼႃႇ ႁဝ်း သင်ပဵၼ်သင်ၵေႃႈ ႁဝ်းဢမ်ႇပႆႇမေႃဝႆႉဝၢင်းတူဝ်ႁဝ်းလီလီၼၼ်ႉ။ ယေႃးၵီႇႁဝ်းၶဝ် ၼင်ႈတြႃးမႃး လႆႈမႃး 2 ဝၼ်း 3 ဝၼ်း ပႃးမိူဝ်ႈၼႆႉယဝ်ႉၼႆ ဢလူဝ်း မၼ်းတိုၵ်ႉၺႃးၽွင်းၶႅမ်ႉမၼ်းၼႆၼေႃႈ။ ၼႆတႄႉ ဢမ်ႇလၢတ်ႈၵေႃႈ တႆးႁူႉယူႇၼႆဢေႃႈၵႃႈ။ ၵမ်ႈၽွင်ႈ ပေႃးၶႂ်ႈလၵ်ႉၵဵၼ်ၽႃႈ ႁဵတ်းၶျွတ်ႉသဵတ်ႉလိတ်ႉၵွၼ်ႇ။ ၶႂ်ႈၵႂႃႇယိူၼ်ႉ ယိူၼ်ႉဢဝ်ထႅင်ႈဢိတ်းၼိုင်ႈၼေႃႈ။ ပေႃးလႆႈ 4 ဝၼ်း 5 ဝၼ်းမႃးၼႆလႄႈ မၼ်းမိူၼ်ၸိူင်ႉႁဝ်းၽိုၵ်းၶီႇသပိၼ်းၼၼ်ႉၼႃႇ ၽိုၵ်းၶီႇလႅင်ၼၼ်ႉ ၵုၵ်ႉၵၵ်ႉ ၵုၵ်ႉၵၵ်ႉ။ မိူဝ်ႈၽတ်ႉၼႃႈၶႅင်ႁဝ်းလွၵ်ႈၵေႃႈမီး ႁူဝ်ၶဝ်ႇလွၵ်ႈၵေႃႈမီး ပႆႇႁၢင်ႈ ၽိုၵ်းၵႂႃႇ ၽိုၵ်းၵႂႃႇ ဝၢႆးမႃး မၼ်းတေမေႃယိပ်းမေႃၶီႇမႃး။ ၼႆႉၵေႃႈ မိူၼ်ၼႆ ႁဝ်းၵေႃႈၽိုၵ်းမႃး လႆႈမႃး 3-4 ဝၼ်းၼႆႉ မၼ်းတေႁူႉမႃး။ ႁဝ်းတေမေႃၼင်ႈ မေႃဝႆႉဝၢင်း မေႃတမ်းမႃး ၼေႃႈ ၶတ်းၸႂ်တူၺ်း။ တႄႇဝႃႈ တုၵ်ႉၶဝေႇတၼႃႇၼႆႉ မၼ်းတေပဵၼ်မႃးၼႆၵေႃႈ မၼ်းၸိုဝ်ႈဝႃႈ တႃႇတေမႃးမိပ်ႇငႅၼ်းၼိၵ်ႈၸၢၵ်ႈႁဝ်း ဢမ်ႇၸႂ်ႈ၊ မၼ်းတေမႃးထႅင်ႈၺၢၼ်ႇႁဝ်း ႁဝ်းလူဝ်ႇပွင်ႇၸႂ်ၼႆ။ ၵွပ်ႈပိူဝ်ႈၼႆ ႁဝ်းယႃႇပေမုင်ႈမွင်းၵဝ်ၶႂ်ႈႁႂ်ႈမၼ်းႁၢႆၼႄႇၼႆ ယႃႇပေဝႃႈ။ ပေႃးဝႃႈဝႆႉၸႂ်ၸိူင်ႉၼၼ်ဢလူဝ်း ၵဝ်လႆႈဝတ်ႉႁႂ်ႈမၼ်းတေႃႇမၼ်းႁၢႆၵႂႃႇၼႆ ဢၼ်ၼႆႉ သႂ်ႇၸႂ်ၽိတ်းဝႃႈၼႆ။ သႂ်ႇၸႂ်ပဵၼ်ၵေႃႈ မၢၼ်ႇမႅၼ်ႈဢဝ်ၼႃႇ၊ ၸႂ်ႁဝ်းမၢၼ်ႇမႅၼ်ႈ။ ပေႃးဝႃႈၸိူင်ႉၼၼ်ၼႆၵေႃႈ ၸဵပ်းၼႆၵေႃႈ မၼ်းတေဢမ်ႇပိူင်ႈမႃးႁေပွၵ်ႈ။ ႁဝ်းတေဝႆႉၸႂ်ဝႃႈ ႁၢႆၵေႃႈလီ ဢမ်ႇႁၢႆၵေႃႈလီ ၵဝ်တေၶတ်းၸႂ်ယၵ်ႉတူၺ်းမႃး ၼႆႉပဵၼ်ပုၼ်ႈၽွၼ်းၵဝ်။ တေလႆႈတူၺ်းႁင် တူၺ်းၼႂ်းၸဵပ်းၼႆႉ ႁႂ်ႈမၼ်းႁၼ် ဢၼ်ငၢၼ်းယွၵ်းယွၵ်းယႅၵ်းယႅၵ်း ဢၼ်သၼ်ႇၽိၼ်းၽိၼ်းၽွၼ်းၽွၼ်းၼႂ်းမၼ်းၼၼ်ႉ မၼ်းမိူၼ်ၸိူင်ႉပိူၼ်ႈဢဝ် ၼမ်ႉပႅတ်ႉထရီႇ ၼမ်ႉဢႅတ်ႉသိတ်ႉ မႃးတႃးဝႆႉ ဝၼ်းတီႈၸဵပ်းႁဝ်းၼၼ်ႉၼႆႉ ၸွင်ႇမၼ်းသႅပ်ႇၽွတ်ႈၽွတ်ႈၽႅတ်ႈၽႅတ်ႈဝႆႉႁိုဝ်။ သႅပ်ႇၽွတ်ႈၽွတ်ႈၽႅတ်ႈၽႅတ်ႈ ၶူပ်းၶူပ်းယၵ်းယၵ်း ငၢၼ်းငၢၼ်းၼႆႉ မၼ်းတေပဵၼ်ၸိူင်ႉၼၼ်။ ႁဝ်းလူဝ်ႇတူၺ်း ဢၼ်ငၢၼ်းယိုၵ်ႉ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 ၼၼ်ႉ ယႃႇပေၵူဝ်မၼ်း။ ပေႃးႁဝ်းၵူဝ်မၼ်းတႄႉ တုၵ်ႉၶဝေႇတၼႃႇၼႆႉ မၼ်းလႆႈ မၼ်းသမ်ႉမေႃႁူႉၸႂ်ႁဝ်းဝႃႈ။ ၼႆႉ မၼ်းမေႃႁဵတ်းသင်ၵေႃႈ မေႃႁူႉၸႂ်ႁဝ်း။ ပေႃးဝႃႈၸႂ်ႁဝ်းဢူၼ်ႈမႃးယဝ်ႉၼႆ မၼ်းၶႅၼ်းဢသႃႇႁၢင်ႈၵျၢမ်းမႃး တုၵ်ႉၶဝေႇတၼႃႇၼႆႉ။ ပေႃးဝႃႈႁဝ်းဢမ်ႇၵူဝ်မၼ်းၼႆ ဝႆႉသတိလီလီၵေႃႈ ၼႆတႄႉ မၼ်းတေယွမ်းၵႂႃႇ။ မိူၼ်ၸိူင်ႉ ယေႃးၵီႇႁဝ်း တီႈသီႇပေႃႉၵေႃႈ မၼ်းၵေႃႈမႃးၼင်ႈတြႃး သီႇပေႃႉႁဝ်းဝႆႉ 2 ၼႃႇရီႇ ၼင်ႈၵူၼ်းမႂ်ႇၵူၼ်းၵဝ်ႇ မူႇဝတ်ႉ 2 ၼႃႇရီႇ ႁိုဝ်ပေႃးတႄႇ ႁိုဝ်ပေႃးယမ်းတီႈပိူၼ်ႈ မၢင်မၢင် ၼၢႆးၵေႃႉၼၼ်ႉၵေႃႈဝႃႈ ဝတ်ႉဢလူဝ်း ဝၼ်းလႂ်ဝၼ်းလႂ်ၵေႃႈ ၶႃၶတ်းမၼ်းၼၼ်ႉမႃး ႁႃႁဵတ်းဝၼ်းဝႃႈ ပေႃးမႃးၼင်ႈ ၵႂႃႇငိၼ်းသဵင်ပိူၼ်ႈတွႆႇ မွင်းတွင်းၼႆႉ တႃႇတေၶိုၼ်ႈၵေႃႈ သဵင်မွင်းၵေႃႈမႃးယွၼ်ႈၶၢင် ဝႃႈၼႆၼႃႇ ဢလူဝ်းလူဝ်းလူဝ်းၼႆႉ သမ်ႉပေႃးလႆႈဝႃႈၸိူင်ႉၼႆ ဝႃႈၼႆၼႃႇ။ မိူၼ်ၸိူင်ႉယေႃးၵီႇၶဝ် မိူင်းယႂ်ႇၼႆႉ ငဝ်ႈဝူၼ်ႉတွႆႇ မွင်းလဵပ်ႈဢဝ်ၼႃႇ တုင်းတုင်းၼႆႉ မၼ်းမႃးယွၼ်ႈဢဝ်ၼေႃႈ။ ၼႂ်းၶွင်ႁဝ်း ပႆႇပူၼ်ႉတႄႉတႄႉၼႃႇ မၼ်းမိူၼ်ၼၼ်ၼေႃႈ။ မၼ်းၵေႃႈ ဢလူဝ်း သမ်ႉမႃးယွၼ်ႈဝႆႉဢဝ်ၼႃႇ ၼႆႉ မၼ်းၼင်ႈတူၺ်း ၵမ်းၼႆႉ ၸဝ်ႈၶဝ်ၵေႃႈ ပၼ်ႁႅင်း ၵႃႈတေလႆႈယိူၼ်ႉ ပေႃးဢမ်ႇယိူၼ်ႉၼႆ မၼ်းဢမ်ႇပူၼ်ႉလႆႈၼႃႇ ႁဝ်းတေလႆႈယိူၼ်ႉ။ မၼ်းၵေႃႈ မၢင်ဢဝ်ၵႂၢမ်းသြႃႇသမႃးႁေဝႃႈ ပဵၼ်ႁိုဝ်ပဵၼ်ၵေႃႈ ယိူၼ်ႉၵႂႃႇ မၼ်းယိူၼ်ႉ။ ၼၼ်ႉ ဝၼ်းၼၼ်ႉ ၸဝ်ႈသမ်ႉႁေႃးတြႃး ပေႃႈသြႃႇႁဝ်း သင်ႇသွၼ်တပႄးမၼ်းဝႃႈ တပႄးမၼ်းၼင်ႈတြႃး ဢလူဝ်း သြႃႇဢိူၺ်း တြႃး သြႃႇႁဝ်းၼႆႉ မၼ်းၵိၼ်းၸႂ်ၼႃႇ ႁဝ်းၶႃႈ တေလႆႈႁဵတ်းႁိုဝ်ယိူၼ်ႉလႃႇ ပေႃးၸဵပ်းမႃးၼႆ။ သြႃႇလူင်ဝႃႈၼႆ ယဝ်ႉလီယိူၼ်ႉၼၼ်ႉၼႃႇၼႆ ယဝ်ႉလီလႂ်ၵေႃႈ ဢလူဝ်း ပေႃးယိူၼ်ႉလႆႈတႄႉ ႁဝ်းၶႃႈယိူၼ်ႉ ပေႃးဢမ်ႇယိူၼ်ႉလႆႈၼၼ်ႉၶႃႈလႃႇၼႆ ပေႃႈသြႃႇလႅင်းလၢတ်ႈၵႂၢမ်းၶေႃႈလဵဝ်ဝႆႉ ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉ ၼႆဝႃႈၸိူင်ႉၼႆၵေႃႈဝႃႈ တပႄး ဢလူဝ်း သြႃႇၼႆႉ သွၼ်သိုဝ်ႈၼႃႇႁေ ၼႆဝႃႈၼႆၼႃႇ။ မၼ်းလႆႈသွၼ်ၸိူင်ႉၼၼ်ၵေႃႈ ပေႃႈသြႃႇၼႆႉၼႃႇ တယေႃးၵီႇၵေႃႈ ဢမ်ႇပေႃးၼမ် ၵူၺ်းၵႃႈ ၵူၼ်းႁူႉတြႃးၵႂႃႇၼမ်ဢႃႈ။ ၵွပ်ႈပိူဝ်ႈသင် ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉ ၼႆ မၼ်းၵေႃႈဝႃႈဢၼ်ၼႆႉတႄႉတႄႉၵူၺ်းၼႃႇ။ တပႄးမၼ်းၵေႃႈ ႁႆႈၸိူင်ႉၼၼ်ၼေႃႈ ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉ ၼႆဝႃႈ။ ၼၢႆးၼၼ်ႉၵေႃႈဝႃႈ ဢေႈ ၵဝ်ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉ ဝေႇတၼႃႇၶိုၼ်ႈလူင်းမႃး ၸဵပ်းၸဵပ်းဢႃႈ မၼ်းၵေႃႈဝႃႈ ပေႃးမၼ်းၸႂ်မၼ်းဢူၼ်ႈမႃး ဢလူဝ်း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  တေႁၵ်းဢဝ်ၼႆ သမ်ႉၶႅၼ်းၸဵပ်းဢႃႈ။ မၼ်းဝႃႈ ဢူဝ်ႇၶေႇ ဝိၼ်ႇႁူႉ ဝိၼ်ႇႁူႉ ၼႂ်းၸႂ်မၼ်း မၼ်းဝႃႈ ၼႂ်းၸႂ်ငၢႆႈၵႂႃႇၵၼ်ၼေႃႈ ဝိၼ်ႇႁူႉ ဝိၼ်ႇႁူႉၼႆ သမ်ႉယွမ်းယုပ်ႈလူင်းၵႂႃႇဝႃႈၼႃႇ။ ပေႃးတေၵူဝ်မၼ်း သမ်ႉၶႅၼ်းၸဵပ်းႁႅင်းမႃး ပေႃးၼေႃႈ ဢူၺ်း ၶိုၼ်းတူၺ်းတူၺ်း ၼၼ်ႉၼႃႇ။ ဝေႇတၼႃႇၼႆႉ သမ်ႉၶျေႃး ၶျေႃး ၶျေႃးၵႂႃႇ ဢမ်ႇပေႉလႆႈၸႂ်မၼ်းဝႃႈၼႆ။ တႄႉဝႃႈ ၵႂႃႇဝႃႈၶိုၼ်းၼင်ႇႁိုင်ဢႃႈ မၢင်ၼႆႉ တေမီးမွၵ်ႈ 45 မိၼိတ်ႉၵႃႈၼႆႉ တင်းဝေႇတၼႃႇ တင်းမၼ်းၼႆႉ ၵၼ်ႉၵၼ်ၼႃႇ ၵမ်းလိုၼ်းသုတ်းမႃး မၼ်းဝႃႈၸိူင်ႉႁိုဝ် ၶႂ်ႈတၢႆတၢႆ ၶႂ်ႈတၢႆတၢႆ ၼႆလႄႈ တႄႉၼႆၼႃႇ။ လၢႆးၽႂ်လၢႆးမၼ်းၼၼ်ႉၼႃႇၼႃႇ။ ပိူင်လူင်မၼ်းတႄႉ ႁဝ်းယႃႇပေၽိုၼ်ႉ ယႃႇပေၼိုင်မၼ်း ႁဝ်းပေႃးလူႇၽြႃးပဵၼ်ၸဝ်ႈ မၼ်းၵေႃႈ ၶႂ်ႈတၢႆတၢႆ ဝၢႆး ယူႇၵမ်ႈမႃး ဢဝ်ၶႃၸဵပ်းၼၼ်ႉ ထုတ်ႉ ၼႆ လၼ်ႇၵႂႃႇပႅတ်ႈဝႃႈၼႆၼႃႇ။ ပေႃးပဵၼ်ၼၼ်ၵေႃႈ သၢၼ်းၼႆ ၽိဝ်ၵႂႃႇတင်းတူဝ် သၢၼ်းၽိုၼ်းၽိုၼ်း ဢဝ်ႁၼ်ပဵၼ်လူႉၵႂႃႇပႅတ်ႈဝႃႈၼႆ။ ဢေႃႈ မဝ်တူဝ်မဝ်ၸႂ်ဢဝ်ၼႆၵေႃႈ မႃးၶျႃႉတြႃး မႃးတၢင်ႇတြႃးတႄႉၵေႃႈမႃး ဢလူဝ်း တြႃးၼႆႉ ပဵင်းလီလီ ၵမ်းၼႆႉတႄႉၼႆႉ ၼၢင်းၵေႃႈယုမ်ႉမႃး ၵမ်းၼႆႉတႄႉၼႃႇ ၼၢင်းၵေႃႈယုမ်ႉမႃး မႃးတၢင်ႇတြႃးတဵမ်ၸဝ်ႉ ၶႃႈႁူႉလီလီၶႃႈယဝ်ႉ တုၵ်ႉၶဝေႇတၼႃႇၼေႃႈၼၼ်ႉ ပေႃးၵူဝ်မၼ်းၼႆ မၼ်းဢမ်ႇလႆႈၼႆ ၼႆဝႃႈ ပေႃးၵူဝ်ၸွင်ႇလႆႈ ၶႃႈႁူႉဢၵျီးမၼ်းလီလီ တုၵ်ႉၶဝေႇတၼႃႇၼႆႉ မၼ်းမိူၼ်မႃႁၢႆႉၼႆဝႃႈ မိူၼ်ၼင်ႇၵေႃႈ မႃႁၢႆႉၼႆႉ ပေႃးႁဝ်းၵူဝ်ၸွင်ႇလမ်လမ် မၼ်းလမ်မႃး ပေႃးႁဝ်းဢမ်ႇၵူဝ်မၼ်း ႁႃႉ ၼႆ မၼ်းလႄႈ မၼ်းႁူတ်းႁတ်းလူင်းၵမ်းလဵဝ်ၵေႃႈ ဝေႇတၼႃႇၼႆႉၵေႃႈ မိူၼ်ၼႆ ၸင်ႇဝႃႈ ယေႃးၵီႇႁဝ်းၶဝ် တီႈတူဝ်ၼႆႉ ၽုတ်ႉထပႃႇယုင်ႇၼႆႉၵေႃႈ ႁဝ်းယႃႇပေၵႂႃႇမုင်ႈမွင်းဢၼ်လီမၼ်းၼေႃႈ။ ၸႂ်ႁဝ်းၼႆႉၵေႃႈ ယႃႇပေၵႂႃႇဝူၼ်ႉၸွမ်းၼင်ႇမၼ်းၶႂ်ႈဝူၼ်ႉၼၼ်ႉ။ ပေႃးမၼ်းဝူၼ်ႉၵႂႃႇဢိတ်းဢွတ်း ႁဝ်းလူဝ်ႇၶိုၼ်းတိတ်းၶိုၼ်းဢေႇ တႅပ်းၶိုၼ်းဢေႇ ၶိုၼ်းမႃးဝႆႉ ၶိုၼ်းလူမ်းၶဝ်ႈလူမ်းဢွၵ်ႇ ယႃႇပေၽၢတ်ႇတီႈတူဝ်ႁဝ်းၼႆႉ။ ၼႆႉၸင်ႇဝႃႈ မိူဝ်ႈၼႆႉ ၸဝ်ႈမႃးႁေႃးၼႄတြႃး ပုၼ်ႈတႃႇယေႃးၵီႇႁဝ်းၶဝ် ႁႂ်ႈပေႃးလႆႈတွင်းမၢႆဝႆႉ ၽင်ႇပုၼ်ႉ ဢၼ်ဝႃႈၼၼ်ႉၵေႃႈ ယႃႇပေႁႂ်ႈလႆႈၶၢမ်ႇၼေႃႈ။ တီႈႁၢင်ႈၽၢင် တီႈသဵင် တီႈဢၢႆသႅဝ် တီႈၸဵမ်းဝၢၼ် တီႈထီႇတိူဝ်ႉ တီႈတူဝ် သမ်ႉလွင်ႈၸႂ်ဝူၼ်ႉ ၸိူဝ်းၼၼ်ႉၼႆႉ ယႃႇပေႁႂ်ႈလႆႈၶၢမ်ႇၵႃႈလႂ်။ ၽင်ႇပုၼ်ႉ ဢၼ်ဝႃႈၼၼ်ႉၵေႃႈ ယႃႇပေႁႂ်ႈလႆႈၶၢမ်ႇဝႃႈ။ သမ်ႉၼင်ႇၽြႃးပဵၼ်ၸဝ်ႈႁေႃးမႃး တႃႇရုၵ်ႉၶၼ်ႇတေႃးပမႃႇသုတ်ႈၼႆႉ ၽင်ႇၼႆႉၵေႃႈ ယႃႇပေႁႂ်ႈလႆႈၶၢမ်ႇ၊ ၽင်ႇပုၼ်ႉၵေႃႈ ယႃႇပေႁႂ်ႈလႆႈၶၢမ်ႇၼႆ ႁဝ်းလူဝ်ႇဝႆႉၸႂ်ႁဝ်း မၼ်ႈမၼ်ႈမႅၼ်ႈမႅၼ်ႈႁေ ပဵၼ်ႁိုဝ်မႃးၵေႃႈ ယိူၼ်ႉ ၼႆၼေႃႈ။ ဢဝ်ၼႆႉၵႂႃႇၼႃႈ ႁဝ်းတေလႆႈယိူၼ်ႉၼေႃႈ၊ ယိူၼ်ႉလႆႈၵေႃႈယိူၼ်ႉ၊ ဢမ်ႇယိူၼ်ႉလႆႈၵေႃႈ ဢမ်ႇဢွၵ်ႇသဵင်လႃႇ။ ဝႃႈတႄႉထႅင်ႈၵမ်းၵႂႃႇၼႆႉ ယိူၼ်ႉလႆႈၵေႃႈ ဢမ်ႇယိူၼ်ႉလႆႈၵေႃႈ ပႆႇပေႃးႁႅင်းလူင်ၼႆႉ ဝႆႉၵွၼ်ႇၼႃႇၼေႃႈ။ သမ်ႉၼင်ႇႁဝ်းမႃးႁေႃးတြႃး မိူဝ်ႈၼႆႉ ၶၢဝ်းယၢမ်းႁဝ်းတဵမ်ထူၼ်ႈၵႂႃႇယဝ်ႉလႄႈ ႁဝ်းတေၵိုတ်းလိၵ်ႈၵၼ်ၼႆ ၸိူဝ်းလႆႈမႃးထွမ်ႇငိၼ်းလိၵ်ႈထမ်းတြႃး မိူဝ်ႈၼႆႉၼႆႉ ႁဝ်းလႆႈဢဝ်တြႃး မႃးသႂ်ႇၸႂ်ၵူႈၽႂ်တၼ်းမႃးၼႆႉ ၶတ်းၸႂ်ၵၢၼ်တြႃးၵႂႃႇၼႆႉၵေႃႈ ႁဝ်းလႆႈၸဵဝ်းႁူႉပွင်ႇၵၼ် ၶၼ်ၶၼ်ပႆပႆ သေၵမ်းၼႆတႃႉၼေႃႈ။ ၵုသူဝ်ႇမီးလီလၢႆ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထပ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼၼ်ႉ သဵင်ႈၽီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇယသတ်ႉတဝႃႇ ၼႂ်းသၸ်ႉၸဝႃႇလီႇ ဢၼၼ်ႇတသၸ်ႉၸဝႃႇလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးလီလၢႆ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထပ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ႈၽီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇယသတ်ႉတဝႃႇ ၼႂ်းသၸ်ႉၸဝႃႇလီႇ ဢၼၼ်ႇတသၸ်ႉၸဝႃႇလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးလီလၢႆ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထပ်းပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သဵင်ႈၽီသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇယသတ်ႉတဝႃႇ ၼႂ်းသၸ်ႉၸဝႃႇလီႇ ဢၼၼ်ႇတသၸ်ႉၸဝႃႇလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု။ တႃႇၼမယ သီႇလမယ ၽႃႇဝၼႃႇမယ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇပၼ်ဝႆႉ ၼႂ်းႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈယွတ်ႈၶျၢမ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ သဗ္ဗီတိယော ဝိဝဂျ္ဇန္တု သဗ္ဗရောဂော ဝိနဿတု မႃ တေ ဘဝန္တဝန္တရာယို သုခီ ဒီဃာယုကော ဘဝ။ အဘိဝါဒနသီလိဿ နိစ္စံ ဝုဋ္ဌာပစာယိနော စတ္တာရော ဓမ္မာ ဝဍ္ဎန္တု အာယု ဝဏ္ဏော သုခံ ဗလံ။